ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ၶတ်းၸႂ်ႁႂ်ႈႁွတ်ႈထိုင်ႁိူၼ်းတႄႉ ႁေႃးဝႆႉမိူဝ်ႈဝၼ်းထီႉ 10 လိူၼ်ဢေႇပရႄႇ ပီ 2023 ပီပုတ်ႉထသႃႇသၼႃႇ 2566 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တၢင်ႇထပ်းၵေႃႈ ယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပွင်ႇၸႂ်ၼိူဝ်ဢၼတ်ႉတ တူၺ်းၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇ လူႉပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈၼႆ ဢဝ်တင်ႈတႄႇသိၵ်ႈႁူဝ်တေႃႇပၢႆတိၼ်ၵႂႃႇၼႆႉ ႁႂ်ႈႁူႉႁၼ်တၼ်းၸွမ်း တီႈဝႃႈမၼ်းဢုပ်ႉပိူင်ႇၽွင်းငမ်းၸီႉသင်လႆႈၼႆ ၵွပ်ႈပိူဝ်ႈသင်ၼႆ ၵေႃႈဝႃႈ ၼႂ်းလေႃးၵတင်းမူတ်းတင်းသဵင်ႈၼႆႉ ႁွင်ႉဝႃႈ မၼ်ႈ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 ၵိုမ်းၼႆၼႃႇ။ ၵွပ်ႈဝႃႈ မၼ်ႈမၼ်ႈမၼ်ႈၵိုမ်းလႄႈ မၼ်းၸင်ႇလႆႈဝႃႈပဵၼ်တုၵ်ႉၶ။ ယွၼ်ႉပိူဝ်ႈဝႃႈ မၼ်းဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ မၼ်းၸင်ႇလႆႈႁွင်ႉဝႃႈ မၼ်းပဵၼ်ဢၼတ်ႉတ။ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းမီးရုပ်ႈၼၢမ်ႇၶၼ်ႇထႃႇလႄႈသင်၊ မီးရုပ်ႈလႄႈၼၢမ်ႇလႄႈသင်ၼႆ တီႈတႄႉၵေႃႈ ရုပ်ႈလႄႈၼၢမ်ႇၵေႃႈ မၼ်းပဵၼ်ၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ၼႂ်းရုပ်ႈၼၼ်ႉၼႆၵေႃႈ ပဵၼ်ရုပ်ႈၶၼ်ႇထႃႇ၊ ၼႂ်းဝိၺ်ႇၺၢၼ်ႇ ၼႂ်းဝေႇတၼႃႇ ၼႂ်းသၺ်ႇၺႃႇ ၼႂ်းသင်ႇၶႃႇရၼႆႉ မၼ်းမႃးႁူပ်ႉၸူးပဵၼ်ၼႂ်းၼႃႇမထမ်း။ ၼႂ်းၼႃႇမထမ်းၼႆႉ မီးယူႇသီႇၼႃႇ။ ၼႂ်းရုပ်ႈထမ်းၼႆႉ မီးၼိုင်ႈ၊ မၼ်းၵေႃႈပဵၼ်ႁႃႈၼိုင်ႈၵေႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၽယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ၼႆႉႁဝ်းယၢမ်ႈယိၼ်းမႃး တင်ႈတႄႇမိူဝ်ႈလဵၵ်ႉလဵၵ်ႉ ပိူၼ်ႈၵႂႃႇၼွၼ်းဝတ်ႉၼွၼ်းဝႃး ဢဝ်သိၼ်ဢဝ်ထမ်း ဢဝ်သိၼ်ပႅတ်ႇ ၼႆၵေႃႈ ပိူၼ်ႈၵႆႉဝႃႈၼႆႉ ၵႆႉဢထိထၢၼ်ႇ၊ မၢင်ပွၵ်ႈၵေႃႈ တူၵ်းမၢၵ်ႇၼပ်ႉ၊ မၢင်ပွၵ်ႈၵေႃႈ ဢထိထၢၼ်ႇ ၼႂ်းဢၼိၸ်ႉၸ တုၵ်ႉၶ ဢၼတ်ႉတ၊ မၢင်ပွၵ်ႈၵေႃႈ ႁေႃးသူတ်ႇဢဝ်၊ ၵမ်ႈၼမ် လႆႈႁေႃးသူတ်ႇဢဝ် ပၢႆးၼင်ႇဢၼ်ႁဝ်းလႆႈယိၼ်း။ ၼႃႇမရူႇပင်ႇ ဢၼိၸ်ႉၸင်ႇ ၼႆႉ ၵွပ်ႈပိူဝ်ႈႁဝ်းမီးရုပ်ႈၼၢမ်ႇၶၼ်ႇထႃႇလႄႈ ၸင်ႇဝႃႈ မၼ်းဢမ်ႇမၼ်ႈၵိုမ်းၼႆႉ ဢၼ်ႁဝ်းလႆႈမႃးမီးရုပ်ႈၼၢမ်ႇၶၼ်ႇထႃႇၼႆႉ ၼႃႇမရူႇပင်ႇ ဢၼိၸ်ႉၸင်ႇ ဢမ်ႇမၼ်ႈၵိုမ်းၼႆႉ ၽယထေႇၼ ၼႆႉ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်းၼႆႉ မၼ်းပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ၊ မၼ်းမီးၽေးၽႆးဢၼ်လႂ်တေတႅၵ်ႇဢဝ် လွင်ႈတၢင်းတဵၼ်ႈႁဝ်းမႃးလႆႈ ၼႂ်းရုပ်ႈၼၢမ်ႇၶၼ်ႇထႃႇၼႆႉ ၸင်ႇဝႃႈ မၼ်းပဵၼ်ၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇ၊ မီးၽေးၽႆးဢၼ်လႂ် ႁၢဝ်ႈႁႅင်းၶႅၼ်ႇလိူဝ်ဢၼ်ႁဝ်းလႆႈမႃး ရုပ်ႈၼၢမ်ႇၶၼ်ႇထႃႇၼႆႉဝႃႈ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႆႉ ပေႃးဝႃႈမၼ်းမီးလွင်ႈတၢင်းဢၼ်ဢမ်ႇမၼ်ႈၵိုမ်း၊ မၼ်းမီးၽေးၽႆး လိူတ်ႇမႆႈႁၢဝ်ႈႁႅင်းၶႅၼ်ႇၼႃႇသေတႃႉၼႆၵေႃႈ လွင်ႈတၢင်းမၼ်ႈၵိုမ်းၼႆႉမီးဢိူဝ်ႈၼႆ။ လွင်ႈတၢင်းမၼ်ႈၵိုမ်းပဵၼ်သင်လႃႇ။ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ပဵၼ်ၼိပ်ႉပၢၼ်ႇဢိူဝ်ႈ။ ပေႃးႁဵတ်းၵၢၼ်တႃႇတေလႆႈမၵ်ႉလႆႈၽူဝ်ႇ တႃႇတေလႆႈၼိပ်ႉပၢၼ်ႇၼႆႉ မိူဝ်ႈၼၼ်ႉၼႃႇ ၸင်ႇတေႁွင်ႉဝႃႈ မၼ်ႈၵိုမ်းၼႆဝႃႇ။ ၼႃႇမရူႇပင်ႇ တုၵ်ႉၶင်ႇ ၽယထေႇၼ ယွၼ်ႉဝႃႈ ရုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈၵိုမ်း၊ ယွၼ်ႉၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်းၼႆ မၼ်းၸင်ႇတေပဵၼ်တုၵ်ႉၶ။ ၽယထေႇၼၼႆႉ မီးတုၵ်ႉၶ ဢၼ်လႆႈမႃးတႅၵ်ႈလိူဝ်သေဢၼ်ႁဝ်းလႆႈမႃး ရုပ်ႈၼၢမ်ႇၶၼ်ႇထႃႇၼႆႉဝႃႈ တုၵ်ႉၶယူႇ ပိူၼ်ႈဝႃႈ။ သုၶင်ႇ ဝတ ၼိပ်ႉပႃႇၼင်ႇ ၼႆဝႃႈ သင်ဝႃႈမၼ်းမီးလွင်ႈတၢင်းတုၵ်ႉၶယူႇၼႆၵေႃႈ လွင်ႈတၢင်းသုၶ ၵတ်းယဵၼ်သိူဝ်းသႃႇၸႂ်ၼႆႉ မီးဢိူဝ်ႈ ၼႆႁဝ်းဝႃႈ။ သုၶင်ႇ ဝတ ၼိပ်ႉပႃႇၼင်ႇ ပဵၼ်ၼိပ်ႉပၢၼ်ႇၼႆဝႃႈ။ ၼႃႇမရူႇပင်ႇ ဢၼတ်ႉတႃႇ ၼႆႉ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ၵေႃႈဝႃႈ ၼၢမ်ႇရုပ်ႈၼၼ်ႉ ရုပ်ႈၼၢမ်ႇၶၼ်ႇထႃႇၼၼ်ႉ မၼ်းဢမ်ႇမၼ်ႈၵိုမ်း၊ ယွၼ်ႉဝႃႈမၼ်းဢမ်ႇမၼ်ႈၵိုမ်း မၼ်းၸင်ႇတေပဵၼ်တုၵ်ႉၶ၊ ယွၼ်ႉဝႃႈမၼ်းပဵၼ်တုၵ်ႉၶ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼႆႉ မၼ်းၸင်ႇတေႁွင်ႉဝႃႈပဵၼ်ဢၼတ်ႉတ။ ဢၼတ်ႉတ မိူၼ်ၼင်ႇသႂ်ႇတၢင်းၼိူဝ်လူင်းတၢင်းတႂ်ႈ၊ မိူၼ်ၼင်ႇမွၵ်ႇမႆႉဢမ်ႇမီးတႃ၊ မိူၼ်ၼင်ႇတုမ်ၵူၺ်ႈဢမ်ႇမီးလွၼ်ႉၼၼ်ႉၼႃႇ။ ပေႃးသႂ်ႇတၢင်းၼိူဝ်ၵေႃႈ ထွၵ်ႇလူင်းတၢင်းတႂ်ႈယူႇတိၵ်းတိၵ်း။ ႁွင်ႉဝႃႈ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ။ ဢၼ်မီးလွၼ်ႉမီးၵႅၼ်ႇၼၼ်ႉ မီးဢိူဝ်ႈ ၼႆဝႃႈ။ ဢၼ်မီးလွၼ်ႉမီးၵႅၼ်ႇ တီႈႁွင်ႉဝႃႈ ဢမတထၢတ်ႈၼၼ်ႉ ႁွင်ႉဝႃႈပဵၼ်သင်လႃႇ၊ ပဵၼ်ၼိပ်ႉပၢၼ်ႇ။ ၸင်ႇလႆႈဝႃႈမၼ်းၼႆႉ ပေႃးဝႃႈပွင်ႇၵႂၢမ်းတႆးႁဝ်းငၢႆႈငၢႆႈၵေႃႈ ၼႂ်းလူၵ်ႈလေႃးၵၼႆႉ ၵေႃႉလႂ်ၵေႃႈဝႃႈ ဢေႃႈ ၶွင်ဝႃႈမၼ်း မၼ်းၵိုမ်းလူး ၼႆႉ ယွၼ်ႉဝႃႈမၼ်း မၼ်းၵိုမ်း မၼ်းၸင်ႇလႆႈပဵၼ်တုၵ်ႉၶ၊ ယွၼ်ႉဝႃႈမၼ်းဢုပ်ႉပိူင်ႇၽွင်းငမ်းမၼ်းလႆႈၼႆလႄႈ မၼ်းၸင်ႇလႆႈဝႃႈပဵၼ်ဢၼတ်ႉတ ၼႆႉ တီႈတႄႉတႄႉမၼ်းၼႆႉၼႃႇ။ ပေႃးၼၼ်ၼႆ သမ်ႉတေလႆႈႁဵတ်းႁိုဝ်လႃႇ၊ ၼင်ႇႁိုဝ်လႄႈ ပေႃးတေမၼ်ႈၵိုမ်း၊ ၼင်ႇႁိုဝ်လႄႈ တေပဵၼ်သုၶ သၼ်ႇတိသုၶတႄႉ၊ ၼင်ႇႁိုဝ်တေလႆႈ ဢမတထၢတ်ႈတႄႉ၊ တေလႆႈယႃႈယႃဢမ်ႇတၢႆၼႆႉ တေလႆႈႁဵတ်းႁိုဝ်ၼႆ။ ဢၼ်တႃႇတေလႆႈႁဵတ်းၼၼ်ႉ ႁွင်ႉဝႃႈပဵၼ်ၼိပ်ႉပၢၼ်ႇ တေလႆႈႁဵတ်းသဵၼ်ႈတၢင်း ယၢင်ႈၶဝ်ႈၸူးၼိပ်ႉပၢၼ်ႇ ၸင်ႇတေပူၼ်ႉလွင်ႈတၢင်း ဢၼိၸ်ႉၸ တုၵ်ႉၶ ဢၼတ်ႉတလႆႈ။ ပေႃးဝႃႈၶဝ်ႈႁွတ်ႈထိုင်တီႈၼိပ်ႉပၢၼ်ႇယဝ်ႉၵွၼ်ႇၼႆႉ ၸင်ႇဝႃႈမၼ်းၵေႃႈသမ်ႉပႃးမႃးၼႂ်းတုၵ်ႉၶသဵတ်ႈၸႃႇၼင်ႇၵဝ်ႇဢႃႈ။ ၸႃႇတိတုၵ်ႉၶ ၸရႃႇတုၵ်ႉၶ ပျႃႇထိပိတုၵ်ႉၶ မရၼပိတုၵ်ႉၶ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵိူတ်ႇၵေႃႈပဵၼ်တုၵ်ႉၶ ထဝ်ႈၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်မႃးၵေႃႈပဵၼ်တုၵ်ႉၶ တၢႆၵေႃႈပဵၼ်တုၵ်ႉၶ လႆႈၽၢတ်ႇယၢၼ်ၵူၼ်းတီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇတီႈၵေႃႈၽၢတ်ႇ တၢႆၵေႃႈပဵၼ်တုၵ်ႉၶ သမ်ႉလႆႈယူႇၸမ်ႁိမ်းႁွမ်းၵူၼ်းတီႈဢၼ်ႁဝ်းဢမ်ႇႁၵ်ႉ ဢမ်ႇမၵ်ႉ ဢမ်ႇၸိူၵ်ႈၼႆၵေႃႈပဵၼ်တုၵ်ႉၶ။ ပွင်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ တုၵ်ႉၶလိူဝ်သေၶၼ်ႇထႃႇႁႃႈပိူင်ၼႆႉ ဢမ်ႇမီးဢၼ်လႂ်ယဝ်ႉ ၼႂ်းလူၵ်ႈလေႃးၵၼႆႉ။ ဢၼ်ႁဝ်းလႆႈမႃးၶၼ်ႇထႃႇႁႃႈပိူင်ၼႆႉ ပဵၼ်လွင်ႈတၢင်းတုၵ်ႉၶလိူဝ်ပိူၼ်ႈတီႈသုတ်းဝႃႈ။ ပေႃးပဵၼ်ၽေးၵေႃႈ ပဵၼ်ၽေးတီႈဢၼ်မႆႈလိူဝ်သေၽေးတၢင်းၼွၵ်ႈဝႃႈ။ ၽေးဢၼ်ႁဝ်းလႆႈမႃးၼႂ်းၽေးတၢင်းၼႂ်းၼႆႉ မႆႈလိူဝ်သေပိူၼ်ႈသဵင်ႈသဵင်ႈဝႃႈ။ ႁဝ်းဝႃႈၵႂႃႇတူၵ်းၼႃးလႃးယူႇၼႆၵေႃႈ မၼ်းယင်းပူတ်းဢွၵ်ႇမႃးယူႇၼင်ႇၵဝ်ႇ၊ မၼ်းၵေႃႈဢမ်ႇၸႂ်ႈဝႃႈတေပဵၼ်ယူႇတိၵ်းတိၵ်းၼင်ႇၵဝ်ႇ။ ၵူၺ်းၵႃႈ ၽေးဢၼ်တီႈႁဝ်းလႆႈၶၼ်ႇထႃႇႁႃႈပိူင်ၼႆႉ မၼ်းဝႅၵ်ႇၵႂႃႇၵူႈဝၢၼ်ႈၵူႈမိူင်း ဝႅၵ်ႇၵႂႃႇၵူႈတီႈၵူႈတၢင်း ၶိုၼ်ႈၶိုၼ်ႈလူင်းလူင်းယူႇ။ မီးမိူဝ်ႈယဝ်ႉမိူဝ်ႈသုတ်း မိူဝ်ႈတိူဝ်ႉ ႁဵတ်းပွၵ်ႈ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆ တၢႆယဝ်ႉၵိူတ်ႇ ၵိူတ်ႇယဝ်ႉတၢႆၼၼ်ႉၼႃႇ ႁွင်ႉဝႃႈ ၽေးၽႆးလိူတ်ႇမႆႈ ႁၢဝ်ႈႁႅင်းၶႅၼ်ႇၼႃႇ။ မၼ်းဢမ်ႇမီးၽေးၽႆးဢၼ်လႂ် တီႈႁၢဝ်ႈႁႅင်း တီႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်း လႆႈမႃးလွင်ႈတၢင်းယုပ်ႈၼၢမ်ႇၶၼ်ႇထႃႇလႄႈ ႁဝ်းလႆႈလွင်ႈတၢင်းတီႈဢၼ်မၼ်း မၼ်းၵိုမ်းယူႇ ႁဝ်းသမ်ႉလုမ်းလႃးမၼ်း ပေႃးသုၵ်ႈသီမၼ်း ႁႂ်ႈမၼ်းမၼ်ႈၵိုမ်း။ ၵူၺ်းၵႃႈ ႁဵတ်းၸိူင်ႉၵေႃႈလၢႆၼႆႉၼႃႇ မိူၼ်ၼင်ႇႁိူၼ်း ပေႃးမၼ်းယူႇမႃးႁိုင်ယဝ်ႉၵေႃႈ မၼ်းၶႂ်ႈတႃးသီၵေႃႈမႂ်ႇယူႇ တၢင်းၼွၵ်ႈမၼ်းတႄႉ တၢင်းၼႂ်းမၼ်းတႄႉ မူတ်ႉပူၵ်ႇမူင်ႈမႅင်း သႂ်ႇၵိၼ်ယူႇ တင်းဝၼ်းတင်းဝၼ်းၼႃႇ။ မၼ်းတေပူဝ်ႉတေပင်း တေၵူၼ်ႇတေၵွႆ မိူဝ်ႈလႂ်ဢမ်ႇႁူႉၵႄႈ။ မၼ်းၵေႃႈမိူၼ်ၼင်ႇၼၼ်ၼင်ႇၵဝ်ႇဢႃႈ။ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းမၼ်ႈၵိုမ်းမီးမဵဝ်းဢႃႈ။ ယွၼ်ႉဝႃႈမၼ်းမၼ်ႈၵိုမ်းမီးမဵဝ်းလႄႈ ၼၼ်ႉ ပဵၼ်တုၵ်ႉၶ။ မၼ်းမီးတုၵ်ႉၶဢၼ်လႂ်တႅၵ်ႈယဝ်ႉဝႃႈ လွင်ႈတၢင်းတုၵ်ႉၶ တီႈလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ။ ၵွပ်ႈပိူဝ်ႈဝႃႈသင်လႃႇ ၵွပ်ႈပိူဝ်ႈဝႃႈ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼၼ်ႉၼႃႇ။ ၼၼ်ႉၼႃႇ ပိူၼ်ႈႁွင်ႉဝႃႈ ဢၼတ်ႉတ။ ၵွပ်ႈပိူဝ်ႈမၼ်းမၼ်ႈၵိုမ်း ႁဝ်းသမ်ႉၶႂ်ႈမၼ်းမၼ်ႈၵိုမ်း၊ ၵူၺ်းၵႃႈ ႁဝ်းသမ်ႉႁဵတ်းၵၢၼ်တႃႇတေႁႃဢၼ်လွင်ႈတၢင်းမၼ်ႈၵိုမ်းၼၼ်ႉ မၼ်းပဵၼ်လွင်ႈတၢင်းတုၵ်ႉၶ။ ႁဝ်းသမ်ႉၶႂ်ႈမၼ်းသုၶၼႆႉ ႁဝ်းသမ်ႉႁႃလွၵ်းလၢႆးၼင်ႇႁိုဝ်လႄႈ ပေႃးတေႁွတ်ႈထိုင်တီႈသုၶ။ ႁဝ်းသမ်ႉၶႂ်ႈမၼ်းပဵၼ်ဢမတ ပဵၼ်ဢမတထၢတ်ႈၼႆႉ ၵူၺ်းၵႃႈ ႁဝ်းသမ်ႉႁဵတ်းၵၢၼ်တႃႇတေလႆႈဢမတထၢတ်ႈၼၼ်ႉၼႆၵေႃႈ ႁဝ်းၵေႃႈပဵၼ်တုၵ်ႉၶယွၼ်ႉမၼ်းၼႆႉ။ ၸင်ႇဝႃႈ လွင်ႈတၢင်းတႃႇတေမၼ်ႈၵိုမ်းပဵၼ်သုၶ ပဵၼ်ဢမတထၢတ်ႈၼၼ်ႉ လိူဝ်သေၼိပ်ႉပၢၼ်ႇၼႆႉ ဢမ်ႇမီးတီႈလႂ်ဢေႃႈ။ ၼိပ်ႉပၢၼ်ႇၼႆႉ ၵတ်းယဵၼ်လိူဝ်ပိူၼ်ႈ ဢမ်ႇမီးၵိူတ်ႇ မီးထဝ်ႈ မီးပဵၼ် မီးတၢႆ။ ၼႆႉ ပိူင်တႅၵ်ႈမၼ်းၼႆႉ မၼ်းမီးၼမ်ၼႃႇ ၼိပ်ႉပၢၼ်ႇၼႆႉ မၼ်းမီးဝႆႉလၢႆႁူဝ်လၢႆမဵဝ်းဢႃႈ။ ပေႃးဝႃႈ ဝႃႈပၼ်လႃးလႃးၼႆၵေႃႈ ဢမ်ႇလႆႈ။ ပေႃးတေဝႃႈပၼ်ဝႃႈ မၼ်းမီးလွင်ႈတၢင်းတႅၵ်ႈၼိူင်း ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးမၼ်းမီးၼမ်ႉမီးတူဝ်ၼႆႉ မွၵ်ႇလွင်ႈတၢင်းတႅၵ်ႈၼိူင်းၼႆႉ မၼ်းသမ်ႉၶႂ်ႈလႆႈၼင်ႇၵဝ်ႇဢႃႈ။ ပေႃးမၼ်းမီးသင် သမ်ႉတေၵႂႃႇယူႇႁဵတ်းသင်လႃႇ ၼိပ်ႉပၢၼ်ႇၼၼ်ႉ လုၵ်ႈၵေႃႈဢမ်ႇမီး ၽူဝ်ၵေႃႈဢမ်ႇမီး မေးၵေႃႈဢမ်ႇမီး ၽႂ်ၵေႃႈဢမ်ႇမီး သမ်ႉတေၵႂႃႇယူႇႁဵတ်းသင်လႃႇၼႆ ၶႂ်ႈထၢင်ႇၵေႃႈ တေထၢင်ႇဢဝ်ဢႃႈ။ ပေႃးဝႃႈပဵၼ်ၼိပ်ႉပၢၼ်ႇၼႆႉ မၼ်းဢမ်ႇမီးသင် ဢၼ်ဝႃႈၼၼ်ႉ မၼ်းမီးယူႇ မိူင်းမၼ်း ၵူၺ်းၵႃႈ မၼ်းပျေႃႇလိူဝ်သေ ၼႂ်းပုင်ႇတင်းမူတ်းတင်းသဵင်ႈၼၼ်ႉၼႃႇ ၼိပ်ႉပၢၼ်ႇၼၼ်ႉၵေႃႈ ပိူဝ်ႈဝႃႈ မၼ်းတေဢမ်ႇမႃးတႄႇပတိသၼ်ႇထေႇတင်းႁဝ်းၼႃႇ မၼ်းမၼ်ႈၵိုမ်းပဵၼ်သုၶ ပဵၼ်ဢမတထၢတ်ႈယဝ်ႉလူး။ ဢၼ်ၼၼ်ႉမၼ်းပဵၼ် ဢၼ်ၼၼ်ႉမၼ်းၸင်ႇတေႁွတ်ႈထိုင်ႁိူၼ်းႁဝ်းတႄႉတႄႉၼႃႇ ပေႃးထိုင်ၶိင်ႇၼၼ်ႉမႃး။ မိူဝ်ႈလဵဝ်ၼႆႉ ႁဝ်းယင်းဢမ်ႇပဵၼ် ယင်းဢမ်ႇႁွတ်ႈထိုင်ႁိူၼ်းႁဝ်းတိူဝ်ႉၼႃႇ ႁဝ်းယင်းယိမ်ႁိူၼ်းပိူၼ်ႈယူႇ ႁဝ်းယင်းၶၢတ်ႈႁိူၼ်းပိူၼ်ႈယူႇ ႁဝ်းယင်းယူႇၸူဝ်ႈၵႅပ်ႉၸူဝ်ႈၶၢဝ်း ယူႇပဵၼ်ပီ 10 ပီ 20 ပီ 30 40 ပီၵေႃႈ တေလႆႈၽၢတ်ႇၼင်ႇၵဝ်ႇ ဢမ်ႇၶႂ်ႈၽၢတ်ႇၵေႃႈ တိုၼ်းတေလႆႈၽၢတ်ႇယူႇၼင်ႇၵဝ်ႇ။ မိူၼ်ၼင်ႇၵူၼ်း မီးႁေႃမီးႁိူၼ်း ပေႃးဢမ်ႇမီးမႃးယဝ်ႉ သမ်ႉလူဝ်ႇၵႂႃႇတႄႇၸႃႉမႂ်ႇ ႁဵတ်းႁိူၼ်းထႅင်ႈ တႄႇၼႃႈႁိူၼ်းထႅင်ႈ မၼ်းၵေႃႈႁိူဝ်ႉၼၼ်ႉၼႃႇ မၼ်းၵေႃႈၶၢၼ်ၸႂ်ၼၼ်ႉၼႃႇ။ ပေႃးပဵၼ်ၵူၼ်း ယင်းၶႅၼ်းၼႃႇ ႁဝ်းဝႃႈ လွင်ႈတၢင်းတုၵ်ႉၶပဵၼ်ၵူၼ်းၼႆႉ မၼ်းယင်းႁႃတီႈႁူမ်ႈ မၼ်းယင်းႁႃယွၼ်းပိူၼ်ႈလႆႈယူႇၼင်ႇၵဝ်ႇ။ ပေႃးပဵၼ်သတ်းတိရိတ်ႉသၢၼ်ႇၼႆႉ သင်ဝႃႈပဵၼ်ဝူဝ်းပဵၼ်ၵႂၢႆး ပဵၼ်ၵႂၢင်ပဵၼ်ၽၢၼ်းၸိူဝ်းၼႆႉ ဢၼ်မၼ်းယူႇၸွမ်းထိူၼ်ႇၸွမ်းပႃႇၸိူဝ်းၼႆႉ ၽူၼ်တူၵ်းမႃးၵေႃႈ ၵတ်းၵေႃႈဢမ်ႇၸၢင်ႈလၢတ်ႈ မႆႈၵေႃႈဢမ်ႇၸၢင်ႈလၢတ်ႈ ယူႇၼႂ်းထိူၼ်ႇၼႂ်းပႃႇၵေႃႈ ၵူဝ်ႁႄယူႇ။ ဢၼ်တူဝ်ပေႉၵိၼ်မၼ်းသမ်ႉမီးလူး မဵဝ်းထိူၼ်ႇမဵဝ်းၵႂၢင်မဵဝ်းၽၢၼ်းၼၼ်ႉၼႆႉ ပေႃးၸၢင်ႉႁၼ် ပေႃးဝႃႈသိူဝ်ႁၼ်ၵေႃႈ သိူဝ်တေၵိၼ် မီႁၼ်မီတေၵိၼ်ၼၼ်ႉၼႃႇ သၢင်ႇသီႈႁၼ် သၢင်ႇသီႈတေၵိၼ်ၼၼ်ႉၼႃႇ။ မၼ်းပဵၼ်ဢၼ်တရၢႆႇတဵမ်ၵႂႃႇသဵင်ႈသဵင်ႈဢႃႈ သတ်းတူဝ်ထိူၼ်ႇၼၼ်ႉ ပဵၼ်ဝူဝ်းပဵၼ်ၵႂၢႆးၵေႃႈ ၼင်ႇၼၼ်ၼင်ႇၵဝ်ႇ။ မၼ်းလႆႈသိူဝ်းသႃႇ မႆႈၵေႃႈဢမ်ႇၸၢင်ႈလၢတ်ႈၸဝ်ႈမၼ်း ၵတ်းၵေႃႈဢမ်ႇၸၢင်ႈလၢတ်ႈၸဝ်ႈမၼ်း။ ၼႆႉႁဝ်းဝႃႈ လွင်ႈပိူင်တႅၵ်ႈ လွင်ႈသတ်ႉတဝႃႇဝႆႉၵွၼ်ႇၼႃႇ။ မိူၼ်ပဵၼ်မႃ ပဵၼ်မႃ ပဵၼ်မႅဝ်း ပဵၼ်သင်ၸိူဝ်းၼႆႉ ႁဝ်းတူၺ်းလူး ပေႃးမၼ်းဢမ်ႇမီးၽႂ်ပၼ်ၵိၼ်ၼႆသင် ၶဝ်ဢမ်ႇၸၢင်ႈၵႂႃႇႁဵတ်းၵိၼ်ႁႃၵိၼ် မိူၼ်ၵူၼ်းႁဝ်းၼႃႇ။ ႁဝ်းဝႃႈ တုၵ်ႉၶ လွင်ႈပဵၼ်သတ်းတိရိတ်ႉသၢၼ်ႇၼႆႉ ၶႅၼ်းလိူဝ်ၵူၼ်းႁဝ်းဢႃႈ ဢဝ်ၼႃႇလိူဝ်ၵူၼ်းႁဝ်းဢႃႈ။ ၵူၼ်းႁဝ်းၼႆႉ တုၵ်ႉၶၼႆႉ ဢမ်ႇပႆႇၶိုတ်းၶဝ်တိူဝ်ႉ။ လွင်ႈၽေးၽႆးလိူတ်ႇမႆႈၵေႃႈ မီးၼမ်ၼႃႇ။ တုၵ်ႉၶ မိူၼ်ၼင်ႇ သတ်းတိရိတ်ႉသၢၼ်ႇၼႆႉ မိူၼ်ၼင်ႇႁဝ်းဝႃႈ ပဵၼ်ပဵတ်ႉတႃႇ ဢမ်ႇၸၢင်ႈၵႂႃႇယွၼ်းၽႂ်ၵိၼ်ၼႃႇ။ ပေႃးပေႃႈမႄႈပီႈၼွင်ႉၸိူဝ်ႉၶိူဝ်း ဢမ်ႇဢုတိသၼဝုၼ်ပၼ်ၼႆၵေႃႈ ၶဝ်ၵေႃႈဢမ်ႇလႆႈၵိၼ်ဝႃႈ။ မၢင်ၵေႃႉ ဢုတိသၼဝုၼ်ပၼ်သေတႃႉၼႆၵေႃႈ ဢၵုသူဝ်ႇၶဝ် ၼမ်ပူၼ်ႉတီႈၼႃႇၼႆ ၶဝ်ဢမ်ႇႁပ်ႉလႆႈဝႃႈ။ ဢၼ်ၼႆႉၵေႃႈ ၸၢင်ႈမီး။ ၸင်ႇဝႃႈ ၶဝ်ႁႃ ပဵတ်ႉတႃႇမၢင်မဵဝ်းၵေႃႈ ၶဝ်ႁႃၵိၼ်ၼမ်ႉမုၵ်ႈၼမ်ႉလၢႆး ၼမ်ႉၶီႈတိူဝ်ႈ ၸိူဝ်းၼၼ်ႉၼႃႇ ႁႃၵိၼ်ၸွမ်းၼမ်ႉယဵဝ်ႈၼမ်ႉၶီႈ ၸိူဝ်းၼၼ်ႉၵူၺ်းဝႃႈ ပဵတ်ႉတႃႇ။ မၢင်မဵဝ်းယင်းၶႅၼ်းဝႃႈ ပဵတ်ႉတႃႇမဵဝ်းၼၼ်ႉ မၼ်းယင်းႁႃၵိၼ်လႆႈယူႇ။ ၵူၺ်းၵႃႈ ပဵတ်ႉတႃႇ တီႈဢၼ်ဢိုပ်းၶဝ်ႈၼႆႉ ဢိုပ်းပဵၼ်ပီ ဢိုပ်းပဵၼ်သိပ်းသိပ်းပီ ပၢၵ်ႇပၢၵ်ႇပီ ႁဵင်ႁဵင်ပီၼၼ်ႉၼႃႇ ပဵတ်ႉတႃႇမဵဝ်းၼၼ်ႉ ႁႅင်းလီၵူဝ်ဢႃႈ။ မၼ်းတေလႆႈမီးသႃႇသၼသၢၵ်ႈသေႇတီႈလႂ်ဢႃႈၼႆႉ မိူၼ်ၼင်ႇ ၽြႃးပဵၼ်ၸဝ်ႈႁဝ်း ပေႃးမႃးႁေႃးတြႃးတီႈ မိူင်းၶုၼ်ႁေႃၶမ်း ပိမ်ႇပိသႃႇရ မိူင်း ယႃႇသၸူဝ်ႇ ရႃႇၸၵႁယဝ်ႉၼႆႉ ၵေႃႈၼႆ ပေႃးထိုင်ၶမ်ႈၶိုၼ်းၼိုင်ႈမႃးၼႆႉ မၼ်းယိၼ်းသဵင်ၽဵတ်ႇႁွင်ႉဢႃႈ မႃးပျႃးၼႄႁၢင်ႈတူဝ်မၼ်းဝႃႈ မီးၶူဝ်းမီးလဵင်းဝႃႈ မီးၶူဝ်းမီးလဵင်းၼုင်ႈဝႃႈ။ ၼႆႉ ပေႃးမႃးပျႃးၼႄႁၢင်ႈတူဝ်မၼ်းယဝ်ႉၼႆၵေႃႈ မၼ်းၸင်ႇတေၵႂႃႇထၢမ်ၽြႃးပဵၼ်ၸဝ်ႈၼၼ်ႉၼႃႇ။ ၽြႃးပဵၼ်ၸဝ်ႈၸင်ႇတေဝႃႈ မိူဝ်ႈၸၢတ်ႈၵွၼ်ႇဢွၼ်တၢင်း မိူဝ်ႈပၢၼ်ၽြႃးပဵၼ်ၸဝ်ႈ ဝိပသ်သီၼၼ်ႉၼႆဝႃႈ ၶုၼ်ႁေႃၶမ်းၼႆႉ ပိမ်ႇပိသႃႇရ လႄႈ မိူဝ်ႈၶိင်ႇၼၼ်ႉ ၶၢဝ်းယၢမ်းၼၼ်ႉ ၶဝ်လႆႈၵၢပ်ႈလူႇ ပၼ်ၽြႃးပဵၼ်ၸဝ်ႈ ဝိပသ်သီၼၼ်ႉ ၵေႃႈၼႆ ထိုင်ၶိင်ႇမိူဝ်ႈၵၢပ်ႈလူႇယဝ်ႉ ၶဝ်ႈၵႂႃႇဝတ်ႉၵႂႃႇၵျွင်းယဝ်ႉၼႆၸိုင် သင်ႇၶႃႇရႁၢၼ်းၼႆႉ ဢမ်ႇပႆႇတၼ်းၵိၼ်လိူဝ်ၼၼ်ႉၼႃႇ သမ်ႉပႃးလုၵ်ႈဢွၼ်ႇမိူဝ်းဝႃႈ။ လုၵ်ႈဢွၼ်ႇၼႆႉ သမ်ႉမၼ်းဢမ်ႇယိူၼ်ႉလႆႈၼႃႇ ပေႃးၶႂ်ႈၵိၼ်မႃး ပေႃးၼၼ်ၵေႃႈ ၵိၼ်ဢွၼ်တၢင်းသင်ႇၶႃႇ ၵိၼ်ဢွၼ်တၢင်း ဢၼ်တေယိူင်းဢၢၼ်းတႃႇတေလူႇသင်ႇၶႃႇၼၼ်ႉဝႃႈ။ ၵွပ်ႈပိူဝ်ႈၼၼ်ဝႃႈ ဢၵုသူဝ်ႇတီႈလႂ် ၶဝ်လႆႈၵိၼ်ၶွင်သင်ႇၶႃႇၼၼ်ႉၼႆ ဢွၼ်ၶဝ်မႃးပဵၼ်ပဵၵ်ႉတႃႇ ဢိုပ်းၶဝ်ႈဢိုပ်းၼမ်ႉဝႃႈ။ ၽြႃးပဵၼ်ၸဝ်ႈ သူႇလႆႈ သူႇလႆႈ ပွင်ႉ ပွင်ႉ ပွင်ႉမႃးၵေႃႈ ဢမ်ႇၶျွတ်ႈလႆႈဝႃႈ။ ယႃႇပေဝႃႈ ၵူၼ်းႁဝ်းတိူဝ်ႉ ၽြႃးပဵၼ်ၸဝ်ႈ ယင်းဢမ်ႇၶျွတ်ႈလႆႈဝႃႈ။ ႁဝ်းဝႃႈ ဢဝ်တင်ႈတႄႇ ၽြႃးပဵၼ်ၸဝ်ႈ ၵကုသၼ်ႇ ၵေႃးၼၵၼ်ႇ ၵတ်ႉသပ ၸိူဝ်းၼႆႉ ပေႃးမႃးယွၼ်းၼႆၵေႃႈ ဢေႃႈ မၼ်းမီးဢၼ်ၵိူတ်ႇမႃး ၽဝၸၢတ်ႈၵဝ်ၼႆႉ မၼ်းမီးဢၼ်ၸိူဝ်ႉၶိူဝ်းပီႈၼွင်ႉသူၼႆဝႃႈ ဢမ်ႇၸၢင်ႈၶျွတ်ႈလႆႈၼႆဝႃႈ။ ၽြႃးပဵၼ်ၸဝ်ႈ ၵကုသၼ်ႇၵေႃႈ ဝႃႈၼင်ႇၼၼ်၊ ၵေႃးၼၵၼ်ႇၵေႃႈ ဝႃႈၸိူင်ႉၼၼ်၊ ၵတ်ႉသပၵေႃႈ ဝႃႈၸိူင်ႉၼၼ်။ ထိုင်တီႈ ၽြႃးပဵၼ်ၸဝ်ႈ ၵေႃးတမမႃးၼႆႉ ၵွပ်ႈပိူဝ်ႈၶဝ်လႆႈႁဵတ်းပႃႇရမီႇမႃးၸွမ်းၵၼ်ၼၼ်ႉၼႃႇ၊ ပဵၵ်ႉတႃႇၼၼ်ႉ သမ်ႉပဵၼ်ၸိူဝ်ႉၶိူဝ်းပီႈၼွင်ႉ ဢွၼ်တၢင်းၸၢတ်ႈၵွၼ်ႇ ၶုၼ်ႁေႃၶမ်း ပိမ်ႇပိသႃႇရ။ ၶုၼ်ႁေႃၶမ်း ပိမ်ႇပိသႃႇရ ပဵၼ်ၵူၼ်းဢွၼ်ႁူဝ်ထူဝ်းၼႃႈပိူၼ်ႈ၊ မၼ်းမိူၼ်ၼင်ႇ ပူႇၵႄႇပူႇၵၢင်ႉၼၼ်ႉၼႃႇ၊ ဢွၼ်ႁူဝ်ၶဝ် ႁဵတ်းလူႇလူႇတၢၼ်းတၢၼ်းၼၼ်ႉၼႃႇ။ ၵူၺ်းၵႃႈ မၼ်းတေဢမ်ႇလႆႈၵိၼ်ၼင်ႇၵဝ်ႇ ဢၼ်ပဵၼ်လုၵ်ႈပဵၼ်လၢၼ်မၼ်းၸိူဝ်းၼၼ်ႉၼႃႇ။ မႃးၵိၼ်ဢွၼ်တၢင်းၼႆလႄႈ ၸင်ႇတေလႆႈမႃးပဵၼ်ပဵၵ်ႉတႃႇဝႃႈ။ ပေႃးၼၼ်ၵေႃႈ ၽြႃးပဵၼ်ၸဝ်ႈဝႃႈ ႁႂ်ႈယိူင်းၸူး ယိူင်းၸူးထိုင်ၶဝ်လႄႈ ၼႆဝႃႈ။ ၶဝ်ပဵၼ်ပီႈၼွင်ႉ မိူဝ်ႈၸၢတ်ႈၵွၼ်ႇၼၼ်ႉ ၼႆဝႃႈ။ မၼ်းဢမ်ႇမီးၽႂ်ႁဵတ်းပၼ်ၶဝ် ၼႆဝႃႈ။ ပေႃးထိုင်တီႈၵၢပ်ႈသွမ်းၽြႃးပဵၼ်ၸဝ်ႈၵေႃႈ ၽြႃးပဵၼ်ၸဝ်ႈၵေႃႈ ဢၼုမေႃးတၼႃႇ။ ပေႃးဢၼုမေႃးတၼႃႇယဝ်ႉၼႆၵေႃႈ ၶဝ်ၵေႃႈ သႃႇထုၵေႃႈ ၶဝ်လႆႈၵိၼ်ၼၼ်ႉၼႃႇ။ ၵမ်းၼႆႉ ပီးမၼ်းမႃး လီလူလီတူၺ်းမႃး။ ၵူၺ်းၵႃႈ မႃးပျႃးၼႄထႅင်ႈၶိုၼ်းၼိုင်ႈဝႃႈ ဢမ်ႇမီးသိူဝ်ႈၽႃႈ ၶူဝ်းၼုင်ႈၶူဝ်းဝႆဝႃႈ မႃးပျႃးၼႄ။ ၵူၺ်းၵႃႈ လွင်ႈတၢင်းၵိၼ်ၼႆႉ လႆႈဢိမ်ႇမႃးဝႃႈ၊ ၵူၺ်းၵႃႈ ၶူဝ်းၼုင်ႈၶူဝ်းဝႆ ဢမ်ႇမီးဝႃႈ။ ပေႃးၼၼ်ၵေႃႈ ထႅင်ႈဝၼ်းၼိုင်ႈမႃးၼႆႉ ၶုၼ်ႁေႃၶမ်း ပိမ်ႇပိသႃႇရ ဝႆႈသႃထိုင်ၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇတေဝႃႈ ႁႂ်ႈလူႇသင်ႇၶၢၼ်းၼႆႉ လူႇၽႃႈသင်ႇၶၢၼ်း တီႈသင်ႇၶႃႇတင်းၼမ် ယိူင်းၸူးထိုင်ၶဝ် ၶဝ်လႆႈႁပ်ႉၵုသူဝ်ႇတၢင်းလီ တီႈဢၼ်လႆႈလူႇၼၼ်ႉ။ ပေႃးဝႃႈ လူႇၽႃႈႁူမ်ႇသင်ႇၶၢၼ်း ဢီႈသင်လဵပ်ႈလွႆးယဝ်ႉၼႆၵေႃႈ ၶဝ်ၵေႃႈ သႃႇထုဢဝ်ဝႆႉၵေႃႈ ၶဝ်ၵေႃႈ မီးသိူဝ်ႈၶူဝ်းၼုင်ႈၶူဝ်းဝႆယဝ်ႉဝႃႈ။ ပေႃးမီးယဝ်ႉၼႆၵေႃႈ ၶဝ်လႆႈမႃးထွမ်ႇတြႃးၵေႃႈ ဢၼ်ၸႃႉပဵၼ်ၽဝလႂ် ထုၵ်ႇလီၵႂႃႇၵိူတ်ႇတီႈလႂ်ၼႆၵေႃႈ ၶဝ်ၵေႃႈ ဢွၼ်ၵၼ်ၵႂႃႇၵိူတ်ႇၼၼ်ႉၼႃႇ။ ဢၼ်ၼႆႉ ႁဝ်းဝႃႈ လွင်ႈတၢင်း တီႈဝႃႈ လွင်ႈတၢင်းတုၵ်ႉၶၼႆႉ ပဵၵ်ႉတႃႇမၢင်မဵဝ်းၼႆႉ မၼ်းဢမ်ႇၸႂ်ႈဝႃႈ မၼ်းတေႁပ်ႉလႆႈၵူႈၵေႃႉၵေႃႉ၊ ပေႃးဢမ်ႇၵပ်းၵၢႆႇလူၺ်ႈ ပီႈၼွင်ႉၸိူဝ်ႉၶိူဝ်းၵၼ် ဢမ်ႇလႆႈသၢင်ႈႁူမ်ႈမႃးၸွမ်းၵၼ် ဢၼ်ဝႃႈၼႆႉ မၼ်းဢမ်ႇၶျွတ်ႈလႆႈလႃးလႃးဝႃႈ။ ၵွပ်ႈပိူဝ်ႈသင်လႃႇ မၼ်းယိူင်းၸူးထိုင်သင်ႇၶႃႇၼၼ်ႉၼႃႇ။ ယိူင်းၸူးပိူၼ်ႈဝႃႈ တေႁဵတ်းတီႈႁႅင်း ႁၢင်ႈႁႅၼ်းပိူၼ်ႈ ပေႃးႁႅင်းမိူၼ်ၼင်ႇ ပိူၼ်ႈလဵင်ႉလူလုမ်းလႃး ဢၼ်ႁဝ်းႁဵတ်းၵၼ်ၵူႈဝၼ်းၼၼ်ႉၼႃႇ ပိူၼ်ႈႁၢင်ႈႁႅၼ်းလဵပ်ႈလွႆးဢဝ်ၼႃႇ။ ၵမ်းၼႆႉ လုၵ်ႈဢွၼ်ႇဢၼ်ဝႃႈတႄႉ သမ်ႉၶႂ်ႈၵိၼ်ၼေႃႈ။ ယူႇလႆႈ ပေႃးတေၵႂႃႇလူႇၵႂႃႇတၢၼ်း ၼႂ်းဝတ်ႉၼႂ်းဝႃးၼႆႉ ဢမ်ႇလီဢဝ်မိူဝ်းဝႃႈ လုၵ်ႈဢွၼ်ႇ။ ဢၼ်ယင်းပႆႇၽၢတ်ႇလွင်ႈတၢင်းၵိၼ်တၢင်းသင်လႆႈၼႆႉ မၢင်ပွၵ်ႈမၼ်းၸၢင်ႈၵိၼ်ဢွၼ်တၢင်းသင်ႇၶႃႇ ၸၢင်ႈၵိၼ်ဢွၼ်တၢင်းၼႆၵေႃႈ မၼ်းၵေႃႈ ၸၢင်ႈပဵၼ်ဢၵုသူဝ်ႇၼၼ်ႉၼႃႇ။ ဢၼ်ၼႆႉ တွၼ်ႈၼင်ႇၽြႃးပဵၼ်ၸဝ်ႈ ယင်းဢမ်ႇၶျွတ်ႈလႆႈၼႃႇ။ ၵွပ်ႈပိူဝ်ႈၼၼ် တုၵ်ႉၶလိူဝ်သေ သတ်ႉတဝႃႇၼႆႉ ပဵၼ်ပဵၵ်ႉတႃႇၼၼ်ႉၼႃႇ။ တုၵ်ႉၶလိူဝ်ပဵၵ်ႉတႃႇ သမ်ႉပဵၼ်ဢသုရၵၢႆႇဝႃႈ။ ဢသုရၵၢႆႇၼႆႉ ပိၼ်ႈၽွၼ်းၼေႃႈ။ ဢသုရၵၢႆႇမၢင်မဵဝ်းၼႆႉ သမ်ႉယူႇၸွမ်းထိူၼ်ႇၸွမ်းၽႃ။ ဢသုရၵၢႆႇ ဢၼ်မၼ်းတိူဝ်ႉႁၢဝ်ႈႁႅင်းၼႃႇၼႆႉ ၼိုင်ႈ ၵွပ်ႈပိူဝ်ႈလႆႈၵႂႃႇၽိတ်းတိူဝ်ႉ ပၸ်ႉၸေႇၵပုတ်ႉထ ၵႂႃႇၽိတ်းတိူဝ်ႉၸဝ်ႈရႁၼ်းတႃႇ ၵႂႃႇၽိတ်းတိူဝ်ႉၺႃးၽြႃးပဵၼ်ၸဝ်ႈ ယႃႉသႃႇသၼႃႇၽြႃးပဵၼ်ၸဝ်ႈ ၸိူဝ်းၼႆႉ ဢဝ်ၾႆးၽဝ်ၵေႃႈမီး ၾႆးၽဝ် တီႈယူႇတၼ်းသဝ်း ပၸ်ႉၸေႇၵပုတ်ႉထၼႆႉ ဢဝ်ၾႆးၽဝ် တီႈယူႇသင်ႇၶႃႇ ၸဝ်ႈရႁၼ်းတႃႇၶဝ်ၼႆႉ ၸိူဝ်းၼႆႉ ဢၼ်ၼႆႉတႄႉလႄႈၵႂႃႇ ပဵၼ်ဢသုရၵၢႆႇ ပဵၼ်ပဵၵ်ႉတႃႇ ဢသုရၵၢႆႇ မၼ်းလေႃးလႄးၵၼ်ၼၼ်ႉၼႃႇ။ မၢင်မဵဝ်းသမ်ႉ ဢသုရၵၢႆႇ မၢင်မဵဝ်းၼႆႉသမ်ႉ ပေႃးဝႃႈၵၢင်လိူၼ်ၶိုၼ်ႈမႃးၼႆႉသမ်ႉ ပဵၼ်ၶုၼ်ၽီၼၢင်းၽီဝႃႈ။ ပေႃးထိုင်မိူဝ်ႈလိူၼ်လွင်ႈမႃးၼႆႉသမ်ႉ ၵႂႃႇတူၵ်းၼႃးလၢႆးဝႃႈ။ ၶဝ်ႁဵတ်းၵုသူဝ်ႇၵေႃႈႁဵတ်း ဢၵုသူဝ်ႇၵေႃႈႁဵတ်းၼၼ်ႉၼႃႇ။ မၼ်းလႆႈပဵၼ်ၸိူင်ႉၼၼ်ဝႃႈ။ တၢင်းလီၵေႃႈႁဵတ်း တၢင်းမႂ်ႇၵေႃႈႁဵတ်းၼၼ်ႉၼႃႇ ႁဵတ်းလေႃးလႄးသုၼ်ႇသၢၼ်ၵၼ်ၼၼ်ႉၼႃႇ။ မၼ်းတေလႆႈပဵၼ်ဝႃႈ ဢသုရၵၢႆႇၼႆႉ ပိၼ်ႈၽွၼ်းၼႃႇ။ ပေႃးဢမ်ႇၼၼ်ၵေႃႈ ၵၢင်ၶိုၼ်းသမ်ႉၵႂႃႇတူၵ်းၼႃးလၢႆး ၵၢင်ဝၼ်းမႃးသမ်ႉပဵၼ်ၽီၵေႃႈမီး။ မၼ်းယဝ်ႉတႄႇပုင်ႇလႂ်ပုင်ႇၼၼ်ႉ ယဝ်ႉတႄႇၵုသူဝ်ႇ ပႆဢၵုသူဝ်ႇမၼ်း တီႈလႆႈႁဵတ်းလႆႈသၢင်ႈဝႆႉၼၼ်ႉ။ တုၵ်ႉၶလိူဝ်သေပဵၼ်ပဵၵ်ႉတႃႇၼႆႉ ပဵၼ်ဢသုရၵၢႆႇဝႃႈ။ တုၵ်ႉၶလိူဝ်ဢသုရၵၢႆႇၼႆႉ ယူႇၼႃးလၢႆးဝႃႈ။ ၼႆႉၵေႃႈ ၼႃးလၢႆးၵေႃႈ မၼ်းမီးလၢႆမွၼ်းၼႃႇ။ တီႈဢၼ်တုၵ်ႉၶၼႆႉ ႁဝ်းၵေႃႈတေလႆႈႁၼ် ပိူၼ်ႈတႅမ်ႈႁၢင်ႈဝႆႉ ၼႂ်းဝတ်ႉၼႂ်းဝႃး ၼၼ်ႉတႄႉ ႁဝ်းၵေႃႈသပ်းလႅင်းမၼ်းၼႃႇ။ တုၵ်ႉၶၶၢၼ်ၸႂ် ႁႃတီႈၸူဝ်ႈၵႅတ်ႉ ၸူဝ်ႈသိူဝ်းသႃႇၸႂ် ၸူဝ်ႈလဵတ်ႉမိုဝ်းဢွၼ်ႇၵမ်းလဵဝ်ၵေႃႈ ဢမ်ႇမီး ဢၼ်ဝႃႈၼၼ်ႉ။ ၼႆႉ မၼ်းတုၵ်ႉၶၼၢတ်ႈၼၼ်ႉဝႃႈ။ ၸင်ႇဝႃႈ ၵွပ်ႈပိူဝ်ႈသင်လႃႇ ၵွပ်ႈပိူဝ်ႈႁဝ်းဝႅၵ်ႇယူႇၼင်ႇၶၼ်ႇထႃႇ ႁဵတ်းဢၵုသူဝ်ႇၵေႃႈ တေလႆႈၵႂႃႇႁပ်ႉလွင်ႈဢၵုသူဝ်ႇ လွင်ႈတၢင်းၽိတ်း။ ႁဵတ်းလွင်ႈတၢင်းၵုသူဝ်ႇၼႆႉၵေႃႈ တေလႆႈၸၢမ်ႇပူၺ်ႈၵုသူဝ်ႇ။ ပေႃးယင်းမီးလွင်ႈတၢင်းၵုသူဝ်ႇ ဢၵုသူဝ်ႇယူႇၼႆ မၼ်းမေႃပိူင်ႈဢႃႈ။ ပေႃးၵုသူဝ်ႇသဵင်ႈၵေႃႈ ပွၵ်ႈၶိုၼ်းဢၵုသူဝ်ႇ၊ ပေႃးၸၢမ်ႇပူၺ်ႈ ၵုသူဝ်ႇတၢင်းလီသဵင်ႈယဝ်ႉၵေႃႈ ပွၵ်ႈၶိုၼ်းမႃးတူၵ်းၼရၢႆးၶိုၼ်း တူၵ်းဢပႄႇသီႇၽုမ်ႇမိၶိုၼ်းၼႆႉ မၼ်းဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶလႆႈ။ ၸင်ႇဝႃႈ တႃႇတေလႆႈမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ၼိုင်ႈ တႃႇတေၵိူတ်ႇပဵၼ်ၵူၼ်းၼႆႉၵေႃႈယၢပ်ႇ၊ သွင် ၵိူတ်ႇမႃးပဵၼ်ၵူၼ်းယဝ်ႉ တႃႇတေလႆႈမႃးပဵၼ်ၽြႃးၼႆႉ တႃႇတေလႆႈမႃးထူပ်းသႃႇသၼႃႇပုတ်ႉထၽြႃးၼႆႉ ပုတ်ႉထၽြႃးပဵၼ်ၸဝ်ႈၼႆႉ ၼႆႉၵေႃႈယၢပ်ႇ။ ၵမ်းၼႆႉ သၢမ် မႃးထူပ်းၺႃးသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈယဝ်ႉ ၼင်ႇႁိုဝ်လႄႈ ပေႃးတေလႆႈမႃးထွမ်ႇတြႃးသဵတ်ႈၸႃႇၼႆႉၵေႃႈယၢပ်ႇ။ ထွမ်ႇၺႃးတြႃးသဵတ်ႈၸႃႇယဝ်ႉ ပေႃးတေမီးၸႂ်ယုမ်ႇယမ်သတ်ႉထႃႇၼႆႉၵေႃႈယၢပ်ႇ။ တႃႇတေမီးယေႃးၼိသေႃးမၼသိၵႃႇရ တႃႇတေပွင်ႇၸႅင်ႈလႅင်းၸႂ်ၼႆႉၵေႃႈယၢပ်ႇဝႃႈ၊ တႃႇတေလႆႈမႃးၵျၢင်ႉတိုဝ်းၵမ်ၼႆႉၵေႃႈယၢပ်ႇဝႃႈ။ ၸင်ႇဝႃႈ ဢၼ်ၼႆႉၵေႃႈ လႆႈဝႃႈယၢပ်ႇလိူဝ်ပိူၼ်ႈ ၼႂ်းလူၵ်ႈလေႃးၵဝႃႈ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇတေႃႇတေႃႇငၢႆႈငၢႆႈ၊ တႃႇတေပွင်ႇမႃးၼိုင်ႈသူၼႆႉ ယၢပ်ႇဝႃႈယၢပ်ႇဢႃႈ။ တႃႇတေပွင်ႇမႃးၼိုင်ႈသူ မၼ်းဢမ်ႇၸႂ်ႈၶွင်ငၢႆႈငၢႆႈဝႃႈ။ လႄႈၵေႃႈ ဝႃႈၽြႃးပဵၼ်ၸဝ်ႈၼႆႉ တႃႇတေဢွၵ်ႇမႃးပုၼ်ႈတႃႇ ၶျွတ်ႈဢဝ်ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၼၼ်ႉ ပူၼ်ႉလွင်ႈတၢင်းၵိူတ်ႇထဝ်ႈပဵၼ်တၢႆ တႃႇတေႁွတ်ႈထိုင်ၼိပ်ႉပၢၼ်ႇ တီႈၵတ်းယဵၼ်ၼၼ်ႉ လိူဝ်သေသႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈၼႆႉ ဢမ်ႇမီးၽႂ်သင်ႇသွၼ်လႆႈဝႃႈ။ လႄႈ တွၼ်ႈၼင်ႇ ပၸ်ႉၸေႇၵပုတ်ႉထၵေႃႈ မၼ်းၸဝ်ႈၶဝ်ၵေႃႈ သၢင်ႈမီးပႃႇရမီႇၼင်ႇၵဝ်ႇ လႆႈသၢင်ႈပႃႇရမီႇၶိုင်ႈၼိုင်ႈဢႃႈ၊ ၶိုင်ႈၶွင်ပိၺ်ႇၺႃႇထိၵ ႁွင်ႉဝႃႈ 2 ဢသင်ႇၶႆႇပၢႆသႅၼ်ၵမ်ႇၽႃႇ။ ၵူၺ်းၵႃႈ ဢဝ်တူဝ်ၸဝ်ႈၵဝ်ႇလွတ်ႈၵူၺ်း၊ ဢမ်ႇၸၢင်ႈသင်ႇသွၼ်ႁႂ်ႈပိူၼ်ႈလွတ်ႈ။ ၵူၺ်းၵႃႈ ပေႃးပိူၼ်ႈလူႇပိူၼ်ႈတၢၼ်း သမ်ႉပဵၼ်ၵုသူဝ်ႇၼင်ႇၵဝ်ႇ၊ ပိူၼ်ႈႁွင်ႉဝႃႈ ပဵၼ်ၼွၵ်ႈသႃႇသၼႃႇပုတ်ႉထ ပဵၼ်ပၸ်ႉၸေႇၵပုတ်ႉထ။ ယူႇႁင်းၵူၺ်း ၵျၢင်ႉတိုဝ်းၵမ်ႁင်းၵူၺ်း၊ ယဝ်ႉၵေႃႈ လႆႈတြႃးၵႂႃႇ ပဵၼ်လႆႈယူႇ။ မၢင်ပွၵ်ႈၵေႃႈ ၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႃႈသူႇ 10 သူႇ 100 သူႇ 400-500 သူႇၼႆႉၵေႃႈမီးဝႃႈ။ ၽြႃးပဵၼ်ၸဝ်ႈပၸ်ႉၸေႇၵၼႆႉ ၵိူတ်ႇမိူဝ်ႈလဵဝ်ၵၼ်ဝႃႈ ပိူၼ်ႈႁွင်ႉၽြႃးဢွၼ်ႇၼၼ်ႉၼႃႇ။ ၽြႃးလူင်ၼႆႉ ဢမ်ႇၸႂ်ႈဝႃႈ၊ မၼ်းၵိူတ်ႇလႆႈသူႇလဵဝ်ဝႆႉဝႃႈ။ လႄႈ ၸင်ႇဝႃႈ ႁဝ်းႁႃးတင်းမူတ်းတင်းသဵင်ႈၼႆႉ လႆႈဝႃႈ ယင်းတိုၵ်ႉၵၢမ်ႇလီ ဝႃႈၵၢမ်ႇလီယူႇ။ ၵတ်ႉၵႃႈလႄႈ ႁဝ်းလႆႈမႃးထူပ်းၺႃး သႃႇသၼႃႇပုတ်ႉထ၊ ပေႃးဢမ်ႇၸႂ်ႈၼႆ ႁဝ်းတေပဵၼ်ၵူၼ်းသုမ်းလွၵ်ႇသုမ်းလၢႆဢႃႈ။ ပဵၼ်ၵူၼ်းဢမ်ႇႁူႉမေႃတိုၼ်ႇ ႁႄႉပွၵ်ႈဢႃႈ၊ ၵုမ်ႇၵႂႃႇယူႇလူင်လူင်လိုမ်းလိုမ်း တေလႆႈပႅတ်ႈလွၵ်ႇပႅတ်ႈလၢႆၵူၺ်းၼင်ႇၵဝ်ႇ။ ႁဝ်းမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈႁဝ်းယဝ်ႉၼႆၵေႃႈ ၵိုင်ႇတၢၼ်ႇဢၼ်ႁဝ်းလႆႈမႃးထူပ်းၺႃး ႁႂ်ႈႁဝ်းပေႃးႁူႉၵႃႈၶၼ် တီႈဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇ ပေႃးတေဢဝ်လွင်ႈတၢင်း ဢၵုသူဝ်ႇ ၵုသူဝ်ႇ ဝႃႈတိၵ်းတိၵ်းယူႇၵူၺ်းၼႆတႄႉၵေႃႈ မၼ်းတေဢမ်ႇဢွၼ်ႁႂ်ႈႁဝ်းပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်လႆႈ။ ၸင်ႇဝႃႈ မၼ်းၼိူဝ်ၵုသူဝ်ႇလႄႈ ဢၵုသူဝ်ႇၼႆႉ ႁွင်ႉဝႃႈ လေႃးၵုတ်ႉတရႃႇ ႁွင်ႉဝႃႈ ဝိပသ်သၼႃႇ။ ဝိပသ်သၼႃႇၼႆႉ ၸုၼ်ႉလူၶၼ်ႇထႃႇႁႃႈပိူင်။ ဢၼ်ႁဝ်းၶႂ်ႈလႆႈၵုသူဝ်ႇယူႇၸိူဝ်းၼၼ်ႉ ဢၼ်ႁဝ်းႁဵတ်းဢၵုသူဝ်ႇၸိူဝ်းၼၼ်ႉၼႆႉ ၵွပ်ႈပိူဝ်ႈႁဝ်းပိုင်ႈဢိင်ၶၼ်ႇထႃႇႁႃႈပိူင်လႄႈ ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်ႁဝ်းမီးႁဝ်းၼၼ်ႉၼႃႇ။ ၵေႃႈယင်းတေဢဝ်လွင်ႈဢၼ်ၼႆႉ လွင်ႈၶၼ်ႇထႃႇႁႃႈပိူင်ၼႆႉ မၢင်ပွၵ်ႈၵေႃႈ ပျေႃႇ မၢင်ပွၵ်ႈၵေႃႈဢမ်ႇပျေႃႇ။ ဢၼ်တုၵ်ႉၶၼႆႉ မၼ်းၼမ်လိူဝ်သေဢၼ်သုၶ၊ ဢၼ်လူင်းတၢင်းတႂ်ႈၼႆႉ ၼမ်လိူဝ်သေဢၼ်ၶိုၼ်ႈတၢင်းၼိူဝ်ၼႆႉ။ ၸင်ႇဝႃႈ ႁဝ်းတုၵ်ႉၶမၼ်း ယွၼ်ႉမၼ်းၵႃႈႁိုဝ်ၵေႃႈဢမ်ႇႁူႉ။ ၼႂ်းတၢင်းလင်ပူၼ်ႉမႃး ဢတိတ်ႉၵႃႇလပူၼ်ႉမႃးၼႆႉ ဢၢၼ်ႇၼပ်ႉၶပ်ႉဢမ်ႇလႆႈဢႃႈ။ တွၼ်ႈၼင်ႇၽြႃးပဵၼ်ၸဝ်ႈႁဝ်းၵူၺ်းၼႆႉ မၼ်းၸဝ်ႈပဵၼ်ၸဝ်ႈပႃႇရမီႇလူင်ၵွၼ်ႇ။ မၼ်းၸဝ်ႈဝႃႈလူး ဢၼ်လႆႈၵိူတ်ႇၵိူတ်ႇတၢႆတၢႆမႃးၼႆႉ ၼမ်ပေႃးၵႃႈႁိုဝ် ၽြႃးပဵၼ်ၸဝ်ႈႁဝ်း။ ႁဝ်းၼႆႉသမ်ႉတေတၢၼ်ႇႁိုဝ်ၵေႃႈဢမ်ႇႁူႉ။ ႁဝ်းၼႆႉယင်းပႆႇၶိုတ်းၸိူင်ႉၼႆဢိတ်းတိူဝ်ႉ ပေႃးတေမႃးတႅၵ်ႈၽြႃးၼႆႉ ပိူင်ႈၽႃႉလႄႈလိၼ်ၼႃႇ။ ၵွပ်ႈပိူဝ်ႈၼၼ်ၼႆႉ ႁဝ်းမႃးထူပ်းၺႃး သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈယဝ်ႉၼႆႉ သႃႇသၼႃႇပုတ်ႉထ ဢၼ်ဝႃႈၼၼ်ႉ ပဵၼ်ႁိုဝ်လႃႇ။ သႃႇသၼႃႇၼႆႉ မၼ်းဝႃႈၵပ်းၵၢႆႇလူၺ်ႈပိင်ႇၺႃႇ၊ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်သႃႇသၼႃႇ ပဵၼ်တူဝ်ၽြႃး။ ပုတ်ႉထၼႆႉ ႁူႉၸႅင်ႈလႅင်းတီႈၵတ်းယဵၼ်ၼႆဝႃႈ။ ပုတ်ႉထၽႃႇသႃႇၼႆႉ ၽူႈႁူႉၽူႈႁၼ် ၸႅင်ႈလႅင်းတီႈၵတ်းယဵၼ်ၼႆႉ ပုတ်ႉထ ၵေႃႉႁူႉၵေႃႉႁၼ်ၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်တူဝ်ပုတ်ႉထ ၽႃႇသႃႇ ၸႅင်ႈလႅင်းတီႈၵတ်းယဵၼ်ၼႆႉ။ ၸႅင်ႈလႅင်းတီႈၵတ်းယဵၼ်ၼႆႉ ပဵၼ်သင်လႃႇ။ ၶႂ်ႈပွင်ႇဝႃႈ ဢၼ်ၸႅင်ႈလႅင်းၼၼ်ႉ မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇယူႇၸိူင်ႉၼၼ်။ မၼ်းၸႅင်ႈလီလီလီဢႃႈ၊ မၼ်းၸႅတ်ႈယူႇလီလီၵေႃႈဝႃႈ ၸႅတ်ႈလိူဝ်သေဢၼ်ၼႆႉၵေႃႈ မၼ်းဢမ်ႇမီးဢၼ်လႂ်ထႅင်ႈၼၼ်ႉၼႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ သဝၼ်မႃးၵႃႈႁိုဝ်ၼႆသေတႃႉၵေႃႈ လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉၼႆႉ ၶိုဝ်းႁဝ်းမေႃဝၢင်းပဵၼ်ဢၼတ်ႉတတိၵ်းတိၵ်းဢႃႈ။ ပေႃးႁဝ်းဝၢင်းပဵၼ်ဢၼတ်ႉတၵေႃႈ ၵတ်းယဵၼ်ၼၼ်ႉၼႃႇ။ မၼ်းဢမ်ႇၸႂ်ႈႁဝ်းၼႃႇ။ ဢၼ်တီႈမၼ်းဢမ်ႇၵတ်းယဵၼ်ၼႆႉ ႁဝ်းဢမ်ႇဝၢင်းလႆႈဢႃႈ။ ႁဝ်းဝႃႈတၢင်းၼွၵ်ႈဢေႃႈၵွၼ်ႇၼႃႇ။ ပေႃးပိူၼ်ႈမႃးလႃႇႁဝ်းၼႆႉ ႁဝ်းဢမ်ႇလႃႇပိူၼ်ႈတွပ်ႇၼႃႇ၊ ႁဝ်းဢမ်ႇၸႂ်လမ်ၼႃႇ ပေႃးႁဝ်းဢမ်ႇလႃႇၵေႃႈ။ ဢၼ်ၼႆႉ ပွင်ႇဝႃႈ မၼ်းၵတ်းယဵၼ်ၼၼ်ႉၼႃႇ။ ႁူႉဝႃႈ မၼ်းမႆႈၽွင်ႈမႃးၼႆၵေႃႈ သမ်ႉဝႃႈ ၼမ်ႉမၼ်းသၢတ်ႇသႂ်ႇထႅင်ႈၵေႃႈ မၼ်းၶႅၼ်းလုၵ်ႉၼၼ်ႉၼႃႇ။ မၼ်းၶႂ်ႈမႆႈၵေႃႈမႆႈဢႃႈ ပေႃးႁဝ်းၵတ်းယူႇၵေႃႈယဝ်ႉ ၵႂႃႇၼၼ်ႉၵေႃႈ ၸွင်ႇဝႃႈ မၼ်းၶႂ်ႈႁၢႆႉၵေႃႈႁၢႆႉၼႆ ပေႃးႁဝ်းလီယဝ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢႃႈ၊ ႁၢႆႉၵေႃႈ မၼ်းဢမ်ႇပေႉလီ။ မၼ်းၶႂ်ႈငေႃးၵေႃႈငေႃးၼႆ ပေႃးႁဝ်းသိုဝ်ႈၵႂႃႇမၼ်းတိၵ်းတိၵ်းၵေႃႈၼႆၵေႃႈ မၼ်းၵေႃႈ ၵႂႃႇတၢင်ႇၼိုင်ႈလႆႈၼင်ႇၵဝ်ႇ။ ဢၼ်ငေႃးမၼ်းၸၢင်ႈသိုဝ်ႈမႃး။ မၼ်းၶႂ်ႈထီႇၵေႃႈထီႇဢႃႈ၊ ႁဝ်းပၼ်မၼ်းတိၵ်းတိၵ်းၵေႃႈ ၵမ်းလိုၼ်းမႃးၵေႃႈ မၼ်းၵေႃႈ ၸိုဝ်ႈမူၼ်ႈၼင်ႇၵဝ်ႇ ၶီႈၸိင်းၼၼ်ႉ။ ၵွပ်ႈပိူဝ်ႈၼၼ် လၢႆးတိုၵ်းတေႃး သႃႇသၼႃႇပုတ်ႉထႁဝ်းၼႆႉ ပိူၼ်ႈၶႂ်ႈလီ ပိူၼ်ႈၶႂ်ႈႁၢႆႉၵေႃႈႁၢႆႉ ႁဝ်းလူဝ်ႇလီ၊ ပိူၼ်ႈၶႂ်ႈငေႃးၵေႃႈငေႃး ႁဝ်းလူဝ်ႇသိုဝ်ႈ၊ ပိူၼ်ႈၶႂ်ႈထီႇၵေႃႈထီႇ ႁဝ်းလူဝ်ႇပၼ်ဝႃႈ။ မိူၼ်ၼင်ႇႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ တုၵ်ႉၶၼႆႉ မၼ်းၽုတ်းပေႃႇၵိူတ်ႇၶိုၼ်ႈမႃး တီႈတူဝ်ၵေႃႈယဝ်ႉ တီႈၸႂ်ၵေႃႈယဝ်ႉ တီႈၸဵပ်းၵေႃႈယဝ်ႉ တီႈၶၼ်ႇထႃႇၶွင်ႁဝ်းၵေႃႈယဝ်ႉဢႃႈ။ ၶိုဝ်းႁဝ်းမေႃၸုၼ်ႉ မေႃၽႃႈ မေႃဝၢင်း ပဵၼ်ဢၼတ်ႉတ။ ဢၼ်ၼႆႉႁွင်ႉဝႃႈ ၸႅင်ႈလႅင်းတီႈၵတ်းယဵၼ်။ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတ။ ပေႃးမၼ်းၽုတ်းပေႃႇမႃးတီႈတူဝ် ဢမ်ႇၸႂ်ႈတူဝ်ၵဝ်၊ ၽုတ်းပေႃႇမႃးတီႈၸႂ် ဢမ်ႇၸႂ်ႈၸႂ်ၵဝ်၊ ၽုတ်းပေႃႇမႃးတီႈၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ၼႂ်းသဵၼ်ႈတၢင်း တႃႇတေလႆႈမၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉလူး ဢၼ်တီႈႁဝ်းဝႃႈမႃး တင်ႈတႄႇႁူဝ်ပိုင်းၼၼ်ႉ ၼႃႇမရူႇပင်ႇ ဢၼိၸ်ႉၸင်ႇ၊ ၼႃႇမရူႇပင်ႇ တုၵ်ႉၶင်ႇ၊ ၼႃႇမရူႇပင်ႇ ဢၼတ်ႉတႃႇ၊ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ၊ သုၶင်ႇ ဝတ ၼိပ်ႉပႃႇၼင်ႇ၊ သႃႇရင်ႇ ဝတ ၼိပ်ႉပႃႇၼင်ႇ၊ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ။ ၼိပ်ႉပၢၼ်ႇၼႆႉ ပဵၼ်သင်လႃႇ၊ ပဵၼ်ၽွၼ်းဢၵျူဝ်းသုၶ။ သမ်ႉတေလႆႈႁဵတ်းႁိုဝ်လႄႈ လႆႈမႃးလႃႇၼႆႉ ဢၼ်မိူၼ်ၼင်ႇႁဝ်းႁဵတ်းယူႇ ၽွင်းယၢမ်းလဵဝ်ၼႆႉၼႃႇ သမ်ႇမႃႇတိတ်ႉထိ ႁၼ်တုၵ်ႉၶ၊ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈလႄႈ လွင်ႈတၢင်းဝူၼ်ႉမၢၼ်ႇမႅၼ်ႈ ႁႃသင်၊ ႁႃႁႂ်ႈမၼ်းႁၼ်ဢၼတ်ႉတ။ ႁၼ်တီႈမၼ်းပဵၼ်ဢၼတ်ႉတ။ တတ်း ပေႃးဢတ်ႉတၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ တတ်းဢတ်ႉတပႅတ်ႈ ထိုင်ၵႂႃႇတီႈပဵၼ်ဢၼတ်ႉတ။ ႁႃဢၼတ်ႉတ ႁၼ်ဢၼတ်ႉတ တတ်းဢတ်ႉတ ထိုင်ၵႂႃႇတီႈပဵၼ်ဢၼတ်ႉတၼႆၵေႃႈၸႂ်ႈ။ ပေႃးလၢႆးၸၢင်ႈတိုဝ်းၵမ်တႄႉတႄႉၼႆႉ ႁႃတုၵ်ႉၶ။ ပေႃးႁႃတုၵ်ႉၶၵေႃႈ ႁၼ်ႁဵတ်ႇဢၵျွင်းတုၵ်ႉၶ၊ ႁၼ်ႁဵတ်ႇဢၵျွင်းတုၵ်ႉၶၵေႃႈ တတ်းႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ။ ပေႃးႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶ တူၵ်းၵႂႃႇယဝ်ႉၼႆၵေႃႈ ႁပ်ႉၵူၺ်ႈ ၽွၼ်းဢၵျူဝ်းသုၶ။ ၽွၼ်းဢၵျူဝ်းသုၶၼႆႉ ပဵၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇသမ်ႉပဵၼ်သင်လႃႇ၊ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ၊ ၼိၸ်ႉၸ မၼ်ႈၵိုမ်း။ သၼ်ႇတိသုၶ ပဵၼ်လွင်ႈတၢင်းသုၶၵူၺ်း၊ ဢၼ်တုၵ်ႉၶဢမ်ႇမီး။ ဢမတၼႆႉ ပဵၼ်ဢမတ ပဵၼ်ဢမတထၢတ်ႈ။ ပေႃးပဵၼ်ယႃၵေႃႈ မၼ်းပဵၼ်ယႃဢမ်ႇတၢႆ၊ ပေႃးပဵၼ်ယတၼႃႇၵေႃႈ မၼ်းပဵၼ်ယတၼႃႇတီႈ ၽႂ်ဢမ်ႇၸၢင်ႈၸူၼ် ၸၢင်ႈယႃႉ ၸၢင်ႈၵဝ်းလႆႈ၊ ၽႂ်ဢမ်ႇၸၢင်ႈမႃးႁိမ်လႆႈ ပေႃးပဵၼ်ယတၼႃႇၵေႃႈ။ ႁဝ်းၵေႃႈသမ်ႉလူဝ်ႇႁႃမဵဝ်းၼၼ်ႉၼေႃႈ။ မီးငိုၼ်းဢူၵ်းၸႃႇၶူဝ်းၶွင်ၼမ်ၵႃႈႁိုဝ်ၵေႃႈ မီးဝၢၼ်ႈမိူင်းယႂ်ႇၵႃႈႁိုဝ်ၵေႃႈ ပိူၼ်ႈယင်းၸၢင်ႈႁိမ်ဢိူဝ်ႈ။ ပေႃးႁဝ်းတၢႆဢွၼ်တၢင်းၵေႃႈ ပိူၼ်ႈတေတၢင်းလင်တေၽဵဝ်ႈၵႂႃႇၼင်ႇၵဝ်ႇဢႃႈ၊ ဢမ်ႇၸၢင်ႈၵႂႃႇၸွမ်းႁဝ်းလႆႈ။ တေႃႈၼင်ႇၶူဝ်းယႂ်ႇယႂ်ႇ တီႈလမ်ႇလွင်ႈ ပိူၼ်ႈယင်းဢမ်ႇပၼ်ႁဝ်းဢိူဝ်ႈ။ သင်ဝႃႈႁဝ်းတိုၵ်ႉသႂ်ႇၸွၵ်ႇမိုဝ်း သႂ်ႇဝႅၼ်ႇၼႆ ပိူၼ်ႈယင်းတေထွတ်ႇဢွၵ်ႇၼင်ႇၵဝ်ႇဢႃႈ၊ ပိူၼ်ႈတေဢမ်ႇပၼ်မိူဝ်း။ တီႈယူႇတၼ်းသဝ်းႁဝ်းၵေႃႈ ပိူၼ်ႈတေႁႂ်ႈယူႇမွၵ်ႈၵႃႈႁိုဝ်ၵူၺ်းၼၼ်ႉ။ ပိူၼ်ႈႁဵတ်းမိူဝ်ႈလဵဝ် ၵၢပ်ႈမိူဝ်ႈလဵဝ် မိူင်းၸဵင်းတုင်ၵေႃႈလီ မိူင်းတႃႈၶီႈလဵၵ်းၵေႃႈလီ ပေႃးပိူၼ်ႈၽဝ်ယဝ်ႉၼႆ ပိူၼ်ႈဢဝ်ဝႆႉမွၵ်ႈၵႃႈလွၵ်းဢိတ်းဢွၼ်ႇၼိုင်ႈၵူၺ်းၼၼ်ႉ။ ႁိူၼ်းႁဝ်းၼႆႉ တေလႆႈယူႇလႆႈၵႃႈၼၼ်ႉၵူၺ်းၼႃႇ။ ႁဝ်းမီးႁိူၼ်းယႂ်ႇႁိူၼ်းလူင် ႁိူၼ်းပေႃးတၢၼ်ႇဝင်းၵေႃႈ တီႈယူႇတၼ်းသဝ်းမီး ပေႃးတၢၼ်ႇဝဵင်းၵေႃႈ ပိူၼ်ႈပၼ်ႁဝ်းယူႇၼင်ႇၵဝ်ႇ။ ပိူၼ်ႈႁၵ်ႉႁဝ်းၵႃႈႁိုဝ်ၵေႃႈ ဢမ်ႇလိူဝ်သေဝႆႉမွၵ်ႈ 3 ဝၼ်း 7 ဝၼ်းၵႂႃႇ။ ပေႃးထိုင်မိူဝ်ႈ 3 ဝၼ်း 7 ဝၼ်းၵေႃႈ ဢဝ်ဝႆႉႁိုင်ၵေႃႈ မၼ်းသမ်ႉလိူဝ်ၸႂ်။ မဵဝ်းဢၼ်ၼၼ်ႉၼႆႉ မဵဝ်းမၼ်းဢမ်ႇၸႂ်ႈမဵဝ်းဝႆႉႁိုင်၊ လူဝ်ႇၼႅတ်ႈဢဝ်ၵႂႃႇၽဝ်ၵေႃႈၽဝ် လူဝ်ႇၼႅတ်ႈဢဝ်ၵႂႃႇၽင်ၵေႃႈၽင် လူဝ်ႇၼႅတ်ႈဢဝ်ၵႂႃႇ ႁဵတ်းၸိူင်ႉႁိုဝ်တေလႆႈႁဵတ်းၵႂႃႇ ႁိတ်ႈၽႂ်ႁိတ်ႈမၼ်း။ မၢင်ၵေႃႉၵေႃႈၽင် မၢင်ၵေႃႉၵေႃႈၽဝ်။ မၢင်ၵေႃႉၽဝ်ယဝ်ႉၼႆၵေႃႈ လူဝ်ႇႁဵတ်းၵွမ်ႇႁဵတ်းသင်ပၼ်ႁႃႉ၊ မၢင်ၵေႃႉၽင်ယဝ်ႉ ႁဵတ်းၵွမ်ႇပၼ်ႁႃႉ ၸိူင်ႉၼႆၵေႃႈမီး။ ၸွင်ႇဝႃႈ ပိူၼ်ႈႁၵ်ႉႁဝ်းၵႃႈႁိုဝ်ၼႆၵေႃႈ ပိူၼ်ႈပၼ်ႁဝ်းယူႇဢမ်ႇပူၼ်ႉ 3 ဝၼ်း 7 ဝၼ်း။ မိူဝ်ႈလဵဝ်ၼႆႉ ပိူၼ်ႈၶႅၼ်းဢဝ်ယူႇတီႈႁိူၼ်းဢႃႈ၊ ပေႃးတၢႆၵေႃႈ ပိူၼ်ႈဢဝ်မိူဝ်းယူႇတီႈၵျွင်းယဝ်ႉဢႃႈ၊ ဢဝ်မိူဝ်းယူႇတီႈဝတ်ႉယဝ်ႉဢႃႈ။ သင်ဝႃႈယူႇတီႈႁိူၼ်းယူႇၵေႃႈယဝ်ႉ ယူႇတီႈဝတ်ႉယူႇၵေႃႈယဝ်ႉ၊ ပေႃးတၼ်း ပေႃးတၢႆၵႂႃႇ 3 ဝၼ်းၼႆႉ တၢႆၵႂႃႇဢဝ်ၵႂႃႇပႅတ်ႈမိူဝ်ႈၼႆႉၼႆႉ ပေႃးယိၼ်းသဵင်မႅဝ်း သဵင်မႅဝ်း သဵင်မႃမႃးၼႆႉ ႁဝ်းပေႃးႁွင်ႉမၼ်းၼႃႇ ပဵၼ်ၽဵတ်ႇမႃး။ သမ်ႉၵူဝ်ၵမ်းၼႆႉ ပေႃးၵူဝ် သမ်ႉဢဝ်သင်ႇၶႃႇ မိူဝ်းသိုပ်ႇထွၼ်ဝႃႈ မိူဝ်းၽတ်းမူၼ်းမဵင်ႇၵလႃႇပၼ်ဝႃႈ ႁႄႉၽီႁႄႉသင်ၸိူဝ်းၼႆႉထႅင်ႈ။ ၼၼ်ႉၼႆႉ ပွင်ႇဝႃႈ ပိူၼ်ႈႁၵ်ႉႁဝ်းၵေႃႈ မိူၼ်ၼင်ႇပိူၼ်ႈၸင်းႁဝ်းၵူၺ်းၼင်ႇၵဝ်ႇ။ တီႈႁဝ်းယူႇ ပေႃးႁၵ်ႉၵေႃႈ ပေႃးၸိူင်ႉၼၼ်ၵေႃႈ ဢမ်ႇလူဝ်ႇဢဝ်ၵႂႃႇပႅတ်ႈ ဢဝ်သမ်ႉၽွမ်ႉ။ ၼႂ်းလေႃးၵၼႆႉ မၼ်းၵေႃႈပဵၼ်ၸိူင်ႉၼႆၵေႃႈၼင်ႇၵဝ်ႇ။ ၵမ်းလိုၼ်းသုတ်းမႃးၼႆႉ ဢၼ်ႁဝ်းႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းၼၼ်ႉၼႃႇ။ ပေႃးႁူႉတူဝ်ယဝ်ႉၼႆၸိုင် မိူဝ်ႈဢၼ်ႁဝ်းပႆႇထဝ်ႈၼႂ်းတိူဝ်ႉၼၼ်ႉ မိူဝ်ႈဢၼ်ႁဝ်းယင်းပႆႇပဵၼ်တိူဝ်ႉၼၼ်ႉ မိူဝ်ႈဢၼ်ႁဝ်းယင်းပႆႇတၢႆတိူဝ်ႉၼၼ်ႉ တၢင်းလီၼႆႉ လီႁဵတ်းဝႆႉၼမ်ၼမ်။ ထိုင်မိူဝ်ႈႁဝ်းထဝ်ႈ ႁဝ်းပဵၼ် ႁဝ်းၸဵပ်း ႁဝ်းတၢႆမႃးၼႆႉ ႁဝ်းၶႂ်ႈႁဵတ်းၵေႃႈ ၵေႃႈႁဝ်းဢမ်ႇႁဵတ်းလႆႈ။ ၸင်ႇဝႃႈ တၢင်းလီမၼ်းလီလိူဝ်သေလီၼႆႉ ပဵၼ်သင်ၼႆ ပဵၼ်ၵၢၼ်ဝိပသ်သၼႃႇၼႆႉ မၼ်းတေဢွၼ်ႁဝ်းပူၼ်ႉလွင်ႈတၢင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ်၊ မၼ်းတေႁွတ်ႈထိုင်တီႈၼိၸ်ႉၸ ႁွတ်ႈထိုင်တီႈသုၶ ႁွတ်ႈထိုင်တီႈဢမတထၢတ်ႈ။ ပေႃးယင်းပႆႇႁွတ်ႈထိုင်တီႈ ၼိၸ်ႉၸ သုၶ ဢမတထၢတ်ႈၼႆႉ မၼ်းတေလႆႈပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ၼႆတီႈလႄႈ ပဵၼ်ပုင်ႇလႂ် ၽဝလႂ်ၵေႃႈ မၼ်းတေႁိူဝ်ႉလၢႆလၢႆၼၼ်ႉၼႃႇ။ တႃႇႁဝ်းႁိူဝ်ႉမိူဝ်ႈၽဝၸၢတ်ႈပၢၼ်ၼႆႉတႄႉ ဝၼ်းၼႃႈမႃး ႁဝ်းတေဢမ်ႇႁိူဝ်ႉၼႆ တေလီ။ ႁဝ်းႁိူဝ်ႉဝႆႉၼႂ်းၸၢတ်ႈၼႆႉ၊ ႁဝ်းၶတ်းၸႂ်ဝႆႉၼႂ်းၸၢတ်ႈၼႆႉ၊ ႁဝ်းၶၢမ်ႇတုၵ်ႉၶဝႆႉၼႂ်းၸၢတ်ႈၼႆႉ။ ပေႃးႁဝ်းႁတ်းတႄႉတႄႉၵေႃႈ မၼ်းၵေႃႈလႆႈၼၼ်ႉၼႃႇ။ ဢမ်ႇလူဝ်ႇမုင်ႈမွင်းထိုင်ပဵၼ်ၸၢတ်ႈၼႃႈ ၼိပ်ႉပၢၼ်ႇၼႆႉ ပေႃးႁဝ်းႁတ်းၼႆၵေႃႈ တိုၼ်းႁၼ်ၼႂ်းၽဝပၸ်ႉၸုပၼ်ႇၵမ်းလဵဝ်။ ဢၼ်ၼႆႉၵေႃႈ တေလႆႈဝႃႈ ထုၵ်ႇလီဝူၼ်ႉယူႇၼႂ်းတူဝ်ၼႂ်းၸႂ်၊ ထုၵ်ႇလီၶတ်းၸႂ်ယူႇၼႂ်းတူဝ်ၼႂ်းၸႂ်။ ၼင်ႇႁိုဝ်ပေႃးတေႁွတ်ႈၸွတ်ႇထိုင်တီႈ သၼ်ႇတိသုၶ တီႈမိူင်းဢၼ်ဢမ်ႇၵိူတ်ႇထဝ်ႈပဵၼ်တၢႆၼၼ်ႉ ၼၼ်ႉၼႃႇ ၸင်ႇတေပူၼ်ႉ ၸင်ႇတေသႃႇယႃႇလႆႈ ၸင်ႇတေထၢင်ႇႁၢင်ႈ ဝဝ်တူဝ်ဝဝ်ၸႂ်လႆႈ။ ၸင်ႇတေထၢင်ႇႁၢင်ႈဝႃႈ တၢႆၵိူတ်ႇမႃး ၽဝၸၢတ်ႈၼႆႉၼႆႉ ဢမ်ႇသုမ်းဢႃႈ၊ မၼ်းၶႂ်ႈတၢႆလွင်ႈသင်ၵေႃႈ တိူင်းမၼ်းလႃႈ။ တီႈၵေႇသုတ်းမၼ်းၼႆႉ ပေႃးႁဝ်းထူပ်းႁဝ်းၺႃးယဝ်ႉ ႁဝ်းလႆႈယဝ်ႉၼႆၵေႃႈ ႁဝ်းဝႆႉဝၢင်းၸႂ်လႆႈယဝ်ႉၼႃႇ။ ၸိူဝ်းၵေႃႈ မၼ်းလီယဝ်ႉလူး။ မၼ်းတေလီလိူဝ်ၼႆႉၵေႃႈ မၼ်းဢမ်ႇမီးယၢင်ႇထႅင်ႈယဝ်ႉၼႃႇ။ ၼႆႉႁွင်ႉဝႃႈ ပဵၼ်သဵၼ်ႈတၢင်း တၢင်းလီၵႂႃႇၼိပ်ႉပၢၼ်ႇ။ ၵူၺ်းၵႃႈ ၼိပ်ႉပၢၼ်ႇၼႆႉဝႃႈၼႆႉ မၼ်းပဵၼ်လွင်ႈတၢင်းသုၶ မၼ်းပဵၼ်ၽွၼ်းဢၵျူဝ်းသုၶ။ တႃႇတေလႆႈၽွၼ်းဢၵျူဝ်းသုၶမၼ်းၼၼ်ႉၼႆၵေႃႈ ႁဝ်းလူဝ်ႇႁဵတ်းႁဵတ်ႇဢၵျွင်းသုၶ။ ၼင်ႇႁိုဝ်လႄႈ ဢၵျွင်းတုၵ်ႉၶၼႆႉ မၼ်းတေလႆႈ တူၵ်းပုတ်းၶၢတ်ႇၵႂႃႇၼၼ်ႉၼႆႉ ႁဝ်းသမ်ႉတေလႆႈဢဝ်ႁဵတ်ႇႁၢၵ်ႈငဝ်ႈဢၵျွင်းသုၶၼႆႉ တေႃႇတိုၵ်းသႂ်ႇမၼ်းတိၵ်းတိၵ်းဢႃႈ။ ႁဝ်းလူဝ်ႇႁဵတ်းၵၢၼ်မၼ်း ယူႇလၢႆလၢႆလႄႈ တီႈလႂ်တႄႉ မၼ်းဢမ်ႇမီး။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်း လုၵ်ႉတီႈလႂ်မႃးၼႆႉၵေႃႈ ႁဝ်းလူဝ်ႇၶိုင်ပွင်ၵၢၼ် ႁႂ်ႈမၼ်းၸဵဝ်းသုတ်းၸဵဝ်းသဵင်ႈ ႁႂ်ႈမၼ်းၸဵဝ်းတူၵ်းၸဵဝ်းၶၢတ်ႇဝႆးဝႆး။ တႃႇမၼ်းတေၸဵဝ်းတူၵ်းၸဵဝ်းပုတ်းၸဵဝ်းၶၢတ်ႇဝႆးဝႆးၼႆႉ ႁဝ်းႁွမ်ၸူး လွင်ႈတၢင်းႁတ်းႁၢၼ် လွင်ႈတၢင်းၶတ်းၸႂ် လွင်ႈတၢင်းယိူင်းဢၢၼ်း လွင်ႈတၢင်းဢထိထၢၼ်ႇၼႆႉ ပဵၼ်မၢႆၼိုင်ႈ။ ဢၼ်ၼႆႉပဵၼ်တီႈဢၼ်လမ်ႇလွင်ႈၼႂ်းပိူၼ်ႈသဵင်ႈသဵင်ႈ။ ပေႃးမၼ်းပဵၼ်ၸိူင်ႉၼၼ်ယဝ်ႉၼႆ လွင်ႈတၢင်းပိင်ႇၺႃႇတႄႉ မၼ်းလူဝ်ႇထိင်းၵႄႈ၊ မၼ်းလူဝ်ႇႁၼ် လူဝ်ႇထိင်းၵႄႈ။ လွင်ႈတၢင်းတႃႇတေႁၢင်ႈၶိူင်ႈၼႆႉ ႁဝ်းလူဝ်ႇႁၢင်ႈဝႆႉၶႅပ်းၶႅပ်း။ မိူၼ်ၼင်ႇႁဝ်းၶီႇမႃႉၼၼ်ႉ မိူၼ်ၼင်ႇႁဝ်းၶီႇလူတ်ႉၶီႇၵႃးၼၼ်ႉ တူၺ်းၵႃးႁဝ်းလီလီ ႁဝ်းတေဢွၵ်ႇတၢင်းၵႆၼႆႉ ႁၢင်ႈၶိူင်ႈမၼ်းၶႅမ်ႉၶႅမ်ႉ တူၺ်းၸၢင်ႈမၼ်းလီလီ ၼမ်ႉမၼ်း မၼ်းလီဢမ်ႇလီ ၼမ်ႉမၼ်းၶႅမ်ႉဢမ်ႇၶႅမ်ႉဢႃႈ ဢိၼ်ႇၸိၼ်ႇၼွႆႇမၼ်း လႅၵ်ႈလၢႆႈဢမ်ႇလႅၵ်ႈလၢႆႈႁႃႉ မၢၵ်ႇယၢင်ၼႆႉ ၸွင်ႇမၼ်းၶႅမ်ႉၼႆ ၸႅတ်ႈတူၺ်းလီလီ။ ပေႃးဝႃႈမၼ်းၶႅမ်ႉၵူႈၸိူဝ်ႉၵူႈလွင်ႈယဝ်ႉၼႆၵေႃႈ ႁဝ်းထၢင်ႇႁၢင်ႈႁေႃႈဝႃႈ လူဝ်ႇမႆႈၸႂ်ဢႃႈ ပဵၼ်လဵင်ႉၵေႃႈလီဢႃႈ ယၢင်ႇၵူႈၸိူဝ်ႉၵူႈလွင်ႈမၼ်းၵေႃႈ ဢမ်ႇမီးလွင်ႈတၢင်း ဢၼ်ႇတရႄႇသင်ယဝ်ႉၼႆ ႁဝ်းထၢင်ႇႁၢင်ႈယဵပ်ႇဢႃႈ။ ပေႃးႁဝ်းတေႁေႃႈၵႃး ပေႃးႁဝ်းလုၵ်ႉၵႂႃႇတၢင်း ႁဝ်းတေၵႂႃႇတၢင်းၵႆႁဝ်းၵေႃႈ ပေႃးႁဝ်းဢမ်ႇတူၺ်းလီလီၼႆၸိုင် တၢင်းၼႂ်းမၼ်းပဵၼ်သင်ၵေႃႈဢမ်ႇႁူႉ ၵိုင်ႉၵၢင်ႉပဵၼ်ၽေးပဵၼ်ၽႆးၵႂႃႇ။ မၼ်းပဵၼ်ၸိူင်ႉၼၼ်ၼင်ႇၵဝ်ႇ တၢၼ်ႇႁဝ်းတေႁၢင်ႈၶိူင်ႈတူဝ်ႁဝ်းၼၼ်ႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းတေလႆႈမီးလွင်ႈတၢင်းဝီႇရိယ လူဝ်ႇလႆႈမီးလွင်ႈတၢင်းၶတ်းၸႂ် လူဝ်ႇလႆႈမီးလွင်ႈတၢင်းယိူင်းဢၢၼ်း လူဝ်ႇလႆႈမီးလွင်ႈတၢင်းဢထိထၢၼ်ႇ။ မိူၼ်ၼင်ႇႁဝ်းႁၢင်ႈၶိူင်ႈ မိူၼ်ၼင်ႇဝႃႈမႃးမိူဝ်ႈၸဝ်ႉ ပေႃးပဵၼ်မႃႉၼႆၵေႃႈ ႁၢင်ႈႁႅၼ်းဝႆႉလီလီဢႃႈ ဢၼ်ၼင်ႈမၼ်းၼႆႉသင် ဢၼ်ထိင်း တီႈၶႃသႂ်ႇၼၼ်ႉၼႆႉသင် ၸိူၵ်ႈဢၼ်တႃႇတေထိင်းမၼ်းၼႆႉသင် ၶွၼ်ႉဢၼ်တႃႇတေထိင်းဝႆႉၼၼ်ႉၼႆႉသင် လူဝ်ႇႁၢင်ႈႁႅၼ်းလီလီ။ ပေႃးႁၢင်ႈႁႅၼ်းလီလီယဝ်ႉၼႆၼႆႉ ဢၼ်ၶီႇႁဝ်းမၼ်ႈၵိုမ်းယဝ်ႉၼႆၼႆႉၸိုင် လွင်ႈတၢင်းသဵၼ်ႈတၢင်းတႄႇမၼ်းၵႂႃႇၼႆႉၵေႃႈ ပေႃးႁဝ်းပွင်ႇၸႅင်ႈလႅင်းၸႂ်ဝႃႈ ဢၼတ်ႉတၼႆႉၵေႃႈ မၼ်းတေၵႂႃႇလူမ်လူမ်ငၢႆႈငၢႆႈၼႆႉၼင်ႇၵဝ်ႇ။ ဢၼ်လမ်ႇလွင်ႈမၼ်းၼႆႉ ဢၼ်မေႃႁဝ်းမေႃဝႆႉဝၢင်းတူဝ်ဝၢင်းၸႂ်ၼႆႉ ဢၼ်ၼႆႉလမ်ႇလွင်ႈလိူဝ်ပိူၼ်ႈတီႈသုတ်းဢႃႈ။ မၼ်းပဵၼ်သင်မႃးၵေႃႈ ၵမ်းလိုၼ်းသုတ်းမႃးၼႆႉၵေႃႈ မၼ်းမႃးၸူးၵၼ်တိၵ်းတိၵ်းဢႃႈ။ ပေႃးသိုပ်ႇၵႂႃႇတိၵ်းတိၵ်းတႄႉ ပေႃးႁဝ်းမီးလွင်ႈတၢင်းလႅၵ်ႈလၢႆႈ ၼင်ႇႁိုဝ်မၼ်းတေၸဵဝ်းထိုင်ဝႆး မၼ်းတေႁွတ်ႈဝႆးၼၼ်ႉၼႆၵေႃႈ သတိၽြႃးပဵၼ်ၸဝ်ႈၵေႃႈ ဝႃႈဝႆႉယူႇယဝ်ႉၼႃႇဝႃႈ တီႈပိုင်ႈဢိင်လိူဝ်သေပိင်ႇၺႃႇ ပိူင်လဵဝ်တႄႉဢမ်ႇလႆႈၼၼ်ႉၼႃႇ။ ပိင်ႇၺႃႇ သီႇလ သမႃႇထိၼႆႉ တေလႆႈပိုင်ႈဢိင်သိၼ် တေလႆႈပိုင်ႈဢိင်သမႃႇထိ။ သိၼ်သႂ် ၸႂ်ၼိမ် ၺၢၼ်ႇၵိူတ်ႇ။ သမႃႇထိၼႆႉ ႁဵတ်းႁႂ်ႈႁဝ်းတူဝ်သႂ် ၸႂ်သႂ် ဢမ်ႇမီးလွင်ႈတၢင်းၶွင်ႈၶမ်သင်။ သမႃႇထိၼႆႉ သမ်ႉႁဵတ်းႁႂ်ႈႁဝ်းတူဝ်ၼိမ် ၸႂ်ၼိမ်၊ ဝိပသ်သၼႃႇ သမ်ႉႁဵတ်းႁႂ်ႈၺၢၼ်ႇႁဝ်းၵိူတ်ႇ။ သၢမ်ပိူင်ၼႆႉ တေလႆႈၵိုတ်းၸွမ်းၵၼ်သေႇသေႇ၊ တေလႆႈပႃးၸွမ်းၵၼ်ယူႇသေႇသေႇ။ ပေႃးပႃးၸွမ်းၵၼ်ယူႇသေႇသေႇၼႆတႄႉၵေႃႈ ဢၼ်ႁွတ်ႈၼႆႉ မၼ်းဢမ်ႇမီး၊ မၼ်းတိုၼ်းႁွတ်ႈ ဝၼ်းၼိုင်ႈၸဝ်ႉၸဝ်ႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးဝူၼ်ႉထတ်းသၢင်တူၺ်း လွင်ႈရုပ်ႈၼၢမ်ႇၶၼ်ႇထႃႇ တီႈဝႃႈမႃးမိူဝ်ႈၸဝ်ႉၼၼ်ႉ ဢၼ်ႁဝ်းလႆႈၵွင်တၢင်းတုၵ်ႉၶလူင် ၶၢၼ်ၸႂ်ၸိူင်ႉၼႆၼႆႉ ၼင်ႇႁိုဝ်လႄႈ မၼ်းပေႃးတေႁွတ်ႈတၢင်းသုၶ သိူဝ်းသႃႇၸႂ် တီႈဢၼ်ႁဝ်းဢမ်ႇလႆႈႁိူဝ်ႉထၢင်ႇၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေႁွတ်ႈထိုင်ႁိူၼ်းႁဝ်းတႄႉတႄႉ ႁဝ်းတေဢမ်ႇလႆႈႁိူဝ်ႉထၢင်ႇပေႃးသွင်ၼၼ်ႉ ဢၼ်ၼႆႉမၼ်းပဵၼ်လွင်ႈတၢင်းၶတ်းၸႂ် လွင်ႈတၢင်းယိူင်းဢၢၼ်း တီႈဢၼ်ႁဝ်းမႃးႁဵတ်းၼႆႉ ပေႃးမၼ်းႁွတ်ႈထိုင်တီႈႁိူၼ်းမၼ်းတႄႉတႄႉဢဝ်ၵေႃႈ မၼ်းႁွတ်ႈၸွတ်ႇထိုင်ၵႂႃႇၵေႃႈ မၼ်းဢမ်ႇႁိူဝ်ႉထၢင်ႇသွင်ပွၵ်ႈဢဝ်ၵေႃႈ မၼ်းၵေႃႈႁိူဝ်ႉပွၵ်ႈလဵဝ်ၵေႃႈ မၼ်းမီးလွင်ႈတၢင်းၶတ်းၸႂ် ၼႂ်းၽဝၸၢတ်ႈၼႆႉယဝ်ႉၵေႃႈ ၸၢတ်ႈတေမႃးဝႃႈတႄႉၵေႃႈ မၼ်းၵိုတ်းၽိတ်း ၵိုတ်းမႆႈၵိၼ်ၼႅင်ဢဝ်ဝႃႈ ပေႃးမၼ်းပိၵ်ႉဢပႄႇသီႇပုမ်ႇမီးလႆႈဢဝ်ၵေႃႈ ၶႅမ်ႉဢဝ်ဢႃႈ။ တီႈၵေႇသုတ်းမၼ်း ႁဝ်းဢမ်ႇလူဝ်ႇထိုင်ဝႃႈ ႁႂ်ႈပဵၼ်ရႁၼ်းတႃႇတိူဝ်ႉ။ တီႈၵေႇသုတ်းမၼ်းၼႆႉ ႁဝ်းပိၵ်ႉဢပႄႇသီႇပုမ်ႇမီးလႆႈၵွၼ်ႇဢႃႈ။ ၵူၺ်းၵႃႈ တႃႇတေပိၵ်ႉဢပႄႇသီႇပုမ်ႇမီးလႆႈၼႆႉ တေလႆႈဢဝ်ဢတ်ႉတဢွၵ်ႇ။ ဢတ်ႉတ ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ၽိတ်းပိူၼ်ႈ ဢမ်ႇၸႂ်ႈၽိတ်းၵဝ် ၸိူဝ်းၼႆႉ ဢဝ်ၵွပ်ႈပိူဝ်ႈမီးပိူၼ်ႈ ၵွပ်ႈပိူဝ်ႈမီးႁဝ်း ၵွပ်ႈပိူဝ်ႈမီးၶဝ် ၵွပ်ႈပိူဝ်ႈမီးၵဝ် ဢဝ်ပိူၼ်ႈ ဢဝ်ႁဝ်း ဢဝ်ၶဝ် ဢဝ်ၵဝ်ၼႆႉ ဢွၵ်ႇသဵင်ႈသဵင်ႈ။ မၼ်းမႃးလွၵ်းလၢႆလၢႆၼၼ်ႉၵေႃႈ မၼ်းၶႂ်ႈတႅင်းၸိူင်ႉႁိုဝ် ၶႂ်ႈၽတ်ႉၸိူင်ႉႁိုဝ် ၶႂ်ႈၸီႉၸိူင်ႉႁိုဝ် ၶႂ်ႈလိမ်ႇၸိူင်ႉႁိုဝ် ၶႂ်ႈတွႆႇၸိူင်ႉႁိုဝ် ၶႂ်ႈတဵင်ၸိူင်ႉႁိုဝ် ၶႂ်ႈပေႃႉၶႂ်ႈဝုပ်ႉၸိူင်ႉႁိုဝ် တီႈမၼ်းပဵၼ်မႃးၼၼ်ႉ ၶိုဝ်းပွႆႇဝၢင်းပႅတ်ႈသဵင်ႈသဵင်ႈ။ မိူၼ်ၼင်ႇၸဝ်ႈရႁၢၼ်းတႃႇပႃးၼိုင်ႈ မၼ်းၸဝ်ႈမႃးယွၼ်းၶႂၢင်ႉတီႈၽြႃးပဵၼ်ၸဝ်ႈဝႃႈ ဢေႃႈ ဝႆႈသႃထိုင်ၽြႃးပဵၼ်ၸဝ်ႈၶႃႈ၊ ၶႃႈပေႉတေပွၵ်ႈမိူဝ်းၼႂ်းမိူင်းမိူင်းၼႆႉ။ ၽြႃးပဵၼ်ၸဝ်ႈႁူႉၼႃႇ မိူင်းၼၼ်ႉၼႆႉ ၶဝ်ပဵၼ်တဵတ်ႉထိတင်းသဵင်ႈဢႃႈ။ ပေႃးဝႃႈမိူဝ်းမိူဝ်းၼႆႉ ၶဝ်တေသႄႉတေၼႄး ၶဝ်တေလႃႇတေပွင်ႉမိူဝ်း ၵွပ်ႈပိူဝ်ႈဝႃႈ ၶဝ်ပဵၼ်ၵိူင်းတဵတ်ႉထိ ပဵၼ်မိတ်ႉသႃႇတိတ်ႉထိ ၶဝ်ဢမ်ႇယုမ်ႇယမ်သႃႇသၼႃႇပုတ်ႉထ။ မိူဝ်းသမ်ႉတေႁဵတ်းႁိုဝ်လႃႇ ထုၵ်ႇတီႈမိူဝ်းယဝ်ႉၼႆႉ တီႈတႄႉ ၽြႃးပဵၼ်ၸဝ်ႈ ၶႂ်ႈၵူၼ်းတင်းၼမ်ႁူႉဝႆႉၼင်ႇၵဝ်ႇ။ ၸဝ်ႈရႁၢၼ်းပႃးၼိုင်ႈၵေႃႈဝႃႈ ပဵၼ်သင်ၶႃႈဝႃႈ ပိူၼ်ႈလႃႇပိူၼ်ႈထႃႉဝႆႉတႄႉ မၼ်းၸဵပ်းၶႃႈၼႆဝႃႈ။ ၶဝ်ၶႂ်ႈဝႃႈ ပွႆႇၶဝ်ဝႃႈ ဝႃႈသူပ်းပုၵ်ႉၶီႇၵေႃႈ မၼ်းပဵၼ်သင်တိူဝ်ႉၶႃႈ ၶႃႈမေႃဝႆႉဝၢင်းၸႂ်လႆႈယူႇ။ ၽြႃးပဵၼ်ၸဝ်ႈသမ်ႉၶိုၼ်းထၢမ်ဝႃႈ ၵေႃႈၼႆ ပေႃးၶဝ်ပေႃႉ ၶဝ်ဢဝ်ၶွၼ်ႉပေႃႉမိူဝ်းယဝ်ႉ ဢဝ်မၢၵ်ႇႁိၼ်သိုင်းမိူဝ်းယဝ်ႉ ပေႃးၶဝ်ပေႃႉ ၶဝ်ဝုပ်ႉ ၶဝ်တီမိူဝ်းယဝ်ႉ မိူဝ်းသမ်ႉတေႁဵတ်းႁိုဝ်ၼႆဝႃႈ။ တေလႆႈႁဵတ်းၸိူင်ႉႁိုဝ်ၼႆဝႃႈ။ ၵေႃႈပွႆႇၶဝ်ၶႃႈၼႆဝႃႈ။ ၶဝ်ၶႂ်ႈပေႃႉ ၶႂ်ႈဝုပ်ႉ ၶႂ်ႈတီၵေႃႈ မၼ်းတၢႆၶႃႈၼႆဝႃႈ။ ႁဵတ်းၸိူင်ႉၼႆဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈသမ်ႉဝႃႈ ပေႃးၶဝ်ႁႅမ်မိူဝ်းတၢႆလူး မိူဝ်းတေႁဵတ်းႁိုဝ်ၼႆဝႃႈ။ မၼ်းၵေႃႈဝႃႈ ၶႅၼ်းလီၶႃႈဢေႃႈၼႆဝႃႈ။ ၶၼ်ႇထႃႇၵွင်တုၵ်ႉၶလူင်ၼႆႉၼႆဝႃႈ ႁဝ်းယင်းတေဢမ်ႇလႆႈၸႂ်ႉ ႁဝ်းတေဢမ်ႇလႆႈတုၵ်ႉၶယွၼ်ႉမၼ်းထၢင်ႇ ႁဝ်းတေဢမ်ႇလႆႈဝႅၵ်ႇၵႂႃႇဝႅၵ်ႇမႃးယွၼ်ႉမၼ်းထၢင်ႇ။ လႄႈၵေႃႈ ပိူဝ်ႈၼၼ်လႄႈ ၶဝ်ၶႂ်ႈတၢႆၵေႃႈၶႅၼ်းလီ တေၸဵဝ်းလႆႈပူၼ်ႉ လွင်ႈတၢင်းတုၵ်ႉၶ။ ၶဝ်ပေႃႉတၢႆၵေႃႈယင်းၶႅၼ်း ႁဝ်းဢမ်ႇလူဝ်ႇလႆႈၼႄၸႃႉႁဝ်းႁင်းၵူၺ်း။ ပိူၼ်ႈႁဵတ်းပၼ်ႁဝ်းၵေႃႈ လီလႆႈၸူမ်းၶဝ်ၵွၼ်ႇၶႃႈ။ တီႈလႆႈဝႃႈ ၸဝ်ႈရႁၢၼ်းၵေႃႈ ပဵၼ်ရႁၢၼ်းတႃႇဢဝ်ၼႃႇ၊ ၵၢၼ်မေႃဝႆႉဝၢင်းၸႂ်ၵေႃႈ တၢၼ်ႇၼၼ်ႉၼၼ်ႉ ပဵၼ်ရႁၢၼ်းတႃႇဢဝ်ၼႃႇ။ ၽြႃးပဵၼ်ၸဝ်ႈဝႃႈ လွင်ႈတၢင်းဢၼ်ၼႆႉၵေႃႈ ၼင်ႇၼၼ်ၼင်ႇၵဝ်ႇ။ ႁဝ်းၵေႃႈ တေလႆႈဝူၼ်ႉ တီႈၵေႇသုတ်းမၼ်း။ ႁဝ်းဢဝ်မႃးသႂ်ႇၼႂ်းဢူၵ်းၼႂ်းၸႂ်ႁဝ်း ၸူဝ်ႈၵႅပ်ႉၸူဝ်ႈၵမ်းၵေႃႈ ယင်းလီဢႃႈ၊ ဢမ်ႇလႆႈၼမ်ၼမ်ၵေႃႈ ပိူၼ်ႈၶႂ်ႈဝႃႈ ၶႂ်ႈထႃႉ ၶႂ်ႈလႃႇ ၶႂ်ႈၸႃႉ ၶႂ်ႈပေႃႉႁင်းႁဝ်းသေတႃႉၼႆၵေႃႈ မၼ်းႁဵတ်းႁႂ်ႈႁဝ်းၸဵပ်း၊ ႁဝ်းတေလႆႈမေႃယိူၼ်ႉဢဝ်။ သင်ဝႃႈ ပိူၼ်ႈပေႃႉ ပိူၼ်ႈဝုပ်ႉ ပိူၼ်ႈတီ ပိူၼ်ႈတွႆႇပၼ်ႁဝ်းၼႆၵေႃႈ ဢမ်ႇထိုင်တၢႆ၊ ႁဝ်းၵေႃႈတေလႆႈယိူၼ်ႉဢဝ်။ ထိုင်တီႈပိူၼ်ႈပေႃးႁႅမ် ပိူၼ်ႈပေႃးႁႅမ်ၶႃႈႁဝ်းတၢႆဢွၵ်ႇၵေႃႈ ၶႅၼ်းလီဢႃႈ။ တႃႇႁဝ်းဢမ်ႇလူဝ်ႇလႆႈမႃးတုၵ်ႉၶယူႇတိၵ်းတိၵ်း။ တၢႆလူၺ်ႈဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်းၼေႃႈ၊ ၶႅၼ်းႁႃလီဝႃႈ ဢမ်ႇမီးဢႃႈ ၼႆၵေႃႈ ႁဝ်းလူဝ်ႇမီးၸႂ်ၸိူင်ႉၼႆၼင်ႇၵဝ်ႇ။ မိူၼ်ႁဝ်းမႄးၵၢၼ်တြႃးၼႆႉၵေႃႈ ၼင်ႇၼႆၼင်ႇၵဝ်ႇဢႃႈ။ မၼ်းဢမ်ႇထိုင်တီႈဝႃႈ ပိူၼ်ႈတေဢဝ်ၸိူၵ်ႈမႃးမတ်ႉႁဝ်း၊ မၼ်းဢမ်ႇၸႂ်ႈထိုင်ဝႃႈ ပိူၼ်ႈတေဢဝ်ၶွၼ်ႉသေလႄႈ မႃးၽတ်ႉပၼ်ႁဝ်း။ မၼ်းၵေႃႈဢမ်ႇတၢၼ်ႇၼၼ်ႉၼင်ႇၵဝ်ႇလူး ႁဝ်းဝႃႈ။ ၵူၺ်းၵႃႈ လွၵ်းလၢႆးတႃႇတေဝႆႉဝၢင်းၸႂ်ႁဝ်းၼႆႉ ႁဝ်းမေႃမီးႁႅင်းၸႂ် သွၼ်တူဝ်သွၼ်ၸႂ်ႁဝ်းၶိုၼ်းၼၼ်ႉၼႃႇ။ ပိူၼ်ႈၶႂ်ႈဝႃႈၸိူင်ႉႁိုဝ်ၵေႃႈ တိူင်းမၼ်းလႃႈ မၼ်းဢမ်ႇၸဵပ်း။ ပိူၼ်ႈၶႂ်ႈပေႃႉ ၶႂ်ႈၽုၵ်ႇ ၶႂ်ႈတီၵေႃႈ တိူင်းမၼ်းလႃႈ မၼ်းဢမ်ႇတၢႆ။ ပိူၼ်ႈၶႂ်ႈႁႅမ်တၢႆၵေႃႈ တိူင်းမၼ်းလႃႈ တႃႇမၼ်းတေလႆႈပူၼ်ႉဝႆး။ တေလႆႈမီးၸႂ်ၸိူင်ႉၼႆ ၵၢၼ်ႁဝ်းႁဵတ်းတြႃးၼႆႉ တေလႆႈႁတ်းႁတ်းဢႃႈ ၵၢၼ်တြႃး။ ႁဝ်းလူဝ်ႇမေႃၸုၼ်ႉမေႃၽႃႈ မၼ်းၵေႃႈဢမ်ႇမီးတီႈလႂ်ၼင်ႇၵဝ်ႇ ပႆႇလႆႈယိၼ်း။ ဢၼ်ပိူၼ်ႈပေႃႉပိူၼ်ႈႁႅမ် ဢၼ်ပိူၼ်ႈပေႃးဢဝ်ထိုင်တၢႆၼႆႉၵေႃႈ မၼ်းဢမ်ႇမီးၼင်ႇၵဝ်ႇ။ တီႈတႄႉ ႁဝ်းၵူဝ်ႁဝ်း ႁဝ်းၵူဝ်ႁဝ်းၶိုၼ်းၵူၺ်းၼင်ႇၵဝ်ႇ၊ ႁဝ်းၵူဝ်ၽိူဝ်ႉႁဝ်း ႁဝ်းၵူဝ်ၽီႁဝ်းၵူၺ်းၼင်ႇၵဝ်ႇ။ ၽႂ်ၵေႃႈဢမ်ႇဝႃႈသင်ႁဝ်း ၽႂ်ၵေႃႈဢမ်ႇႁဵတ်းသင်ႁဝ်းၼင်ႇၵဝ်ႇ။ လွင်ႈတၢင်းဢၼ်မေႃဝႆႉဝၢင်းၸႂ်ၼႆႉ ထုၵ်ႇလီဢဝ်ၸဝ်ႈရႁၢၼ်းပႃးၼႆႉ မႃးသႂ်ႇၼႂ်းဢူၵ်းၼႂ်းၸႂ်ၵေႃႈ ႁႂ်ႈႁဝ်းပေႃးမီးလွင်ႈတၢင်းၶတ်းၸႂ်လႆႈ။ ၼင်ႇႁိုဝ်ႁဝ်းပေႃးတေသိုပ်ႇ ၶၢဝ်းတၢင်းတီႈမီးလွင်ႈတၢင်းႁတ်းႁတ်းႁၢၼ်ႁၢၼ် တီႈဢၼ်ႁဝ်းဢမ်ႇထိုင်ၵေႃႈ ႁဝ်းတေလႆႈၸဵဝ်းထိုင်၊ တီႈဢၼ်ႁဝ်းဢမ်ႇႁတ်းၼႆၵေႃႈ ႁဝ်းတေလႆႈၸဵဝ်းႁတ်း၊ တီႈဢၼ်ႁဝ်းဢမ်ႇႁတ်းႁဵတ်းၼႆၵေႃႈ ႁဝ်းတေလႆႈၸဵဝ်းႁတ်းႁဵတ်း။ လႄႈၵေႃႈ ပိူဝ်ႈၼၼ်ၼႆၵေႃႈ ႁႂ်ႈႁဝ်းဝူၼ်ႉထတ်းသၢင် ၼႃႇ လီလီ ၼႂ်းရုပ်ႈၼၢမ်ႇၶၼ်ႇထႃႇ ၼႂ်းတူဝ်ၼႂ်းၸႂ် တီႈဢၼ်ႁဝ်းမၵ်းမၼ်ႈယုမ်ႇယမ် မၵ်းမၼ်ႈဝႃႈ မီးတူဝ် မီးၸႂ် မီးၸဵပ်း ၸိူဝ်းၼႆႉၼႆႉ ဢဝ်ဢွၵ်ႇပႅတ်ႈသဵင်ႈသဵင်ႈ။ ပေႃးမီးတူဝ်ၵေႃႈ မၼ်းထုၵ်ႇလီမၼ်ႈၵိုမ်း၊ ပေႃးမီးၸႂ်ၵေႃႈ ထုၵ်ႇလီပဵၼ်သုၶ ထုၵ်ႇလီပဵၼ်။ ပေႃးမီးတူဝ် မီးၸႂ် မီးၸဵပ်းၵေႃႈ မၼ်းထုၵ်ႇလီမၼ်ႈၵိုမ်း ပဵၼ်သုၶ ပဵၼ်ဢမတယူႇ။ ၵွပ်ႈပိူဝ်ႈမၼ်းၸႂ်ႈတႄႉ မၼ်းမီးတႄႉလႄႈ မၼ်းၸင်ႇလီဢမ်ႇမၼ်ႈၵိုမ်း ပဵၼ်တုၵ်ႉၶ ပဵၼ်ဢၼတ်ႉတ။ ၼႆႉ ယွၼ်ႉပိူဝ်ႈၼၼ်ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း ဢၼ်ႁဝ်းႁၼ် ႁဝ်းဝူၼ်ႉ ဢၼ်ႁဝ်းဝူၼ်ႉ ႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်းၵႂႃႇ၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်းၵႂႃႇ၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။